တြႃးၶမ်ႈၶိုၼ်း ထူၼ်ႈ 5 ဝၼ်းထီႉ 5 လိူၼ်ဢေႃးၵၢတ်ႉ ပီပုတ်ႉထသႃႇသၼႃႇ 2568 ဝႃႇ ပီၶရိတ်ႉ 2024 ပၢင်တြႃးပွၵ်ႈၵမ်းထူၼ်ႈ 10 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်း ႁဝ်းၵေႃႈယင်းတိုၵ်ႉယုမ်ႇဝႃႈ ပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းတိုၼ်းၶဝ်ႈဢွၵ်ႇ ၶဝ်ႈဢွၵ်ႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင်ၼႆ ယႃႇပေႁႂ်ႈမၼ်းၶဝ်ႈ ယႃႇပေႁႂ်ႈမၼ်းဢွၵ်ႇ၊ ပေႃးမၼ်းဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈ၊ ပေႃးၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇ၊ ပေႃးပွင်းယဝ်ႉၼႆ ယႃႇပေႁႂ်ႈဝႅပ်ႈ၊ ပေႃးဝႅပ်ႈယဝ်ႉၼႆ ယႃႇပေႁႂ်ႈပွင်းၼႆ သင်ဝႃႈမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းႁဵတ်းလႆႈၼႆၵေႃႈ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းဝႅပ်ႈၶိုၼ်းၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ မၼ်းပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးဢၼ်လႂ်ထႅင်ႈဢႃႈ။ ၼႆႉႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တီႈတႄႉမၼ်းၼႆၵေႃႈ ၶႂ်ႈႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႃႇၼႆ မၼ်းပဵၼ်ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းၽဵင်ႇပဵင်းၵၼ်သဵင်ႈသဵင်ႈ မၢၵ်ႈမီးလီပဵၼ်မိူၼ်ၵၼ်သဵင်ႈသဵင်ႈ ႁၢင်ႈလီႁၢင်ႈလဝ်းမိူၼ်ၵၼ်သဵင်ႈသဵင်ႈ ယႃႇပေမၼ်းထဝ်ႈမၼ်းၵႄႇႁေၵေႃႈ မၼ်းပဵၼ်လႆႈ။ ယွၼ်ႉပိူဝ်ႈဝႃႈမၼ်းပဵၼ်လႆႈၼႆလႄႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႃႇ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ် လွင်ႈတူဝ်တီႈဢၼ်ဝႅၵ်ႇၵႂႃႇဝႅၵ်ႇမႃး ဝႅၵ်ႇၶိုၼ်ႈဝႅၵ်ႇလူင်းယူႇၼၼ်ႉ တီႈတႄႉၼႆႉ မၼ်းပဵၼ်ၵွင်တုၵ်ႉၶလူင်ဢႃႈ။ တီႈဢၼ်ႁဝ်းလႆႈဝႅၵ်ႇမႃးၼႆႉၵေႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးႁိူဝ်ႉပေႃးမွႆႇဢႃႈ၊ တေလုၵ်ႉတေၼင်ႈတေပႆၵေႃႈ ပေႃးၶႂ်ႈၶၢင်းမႃးဢႃႈ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ၵမ်းပေႃးယဝ်ႉ ဝူၼ်ႉတၢင်းလင်၊ ၵမ်းပေႃးယဝ်ႉ ဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပိူဝ်ႈၵႃႈႁိုဝ် ႁဝ်းႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉတၢင်းလင်၊ မၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ ႁႂ်ႈမၼ်းဝူၼ်ႉလွင်ႈတၢင်းၼႃႈ။ ဢၼ်မၼ်းဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈ မၼ်းဢမ်ႇဝူၼ်ႉသင်လႃးလႃး။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈဢၼ်ၸႂ်ပဵၼ်ၼၼ်ႉ။ ႁဝ်းတေၵႂႃႇၸီႉသင်ႇမၼ်းဝႃႈ ယႃႇပေဝူၼ်ႉလူး၊ ယႃႇပေပႄႉၸႂ်ပိဝ်ၼႃႇ၊ ယႃႇပေပႄႉၸႂ်ၽူင်ႉၸႂ်ပိဝ်ၼႃႇလူးၼႆ ဢမ်ႇဝႃႈလႆႈ။ ၵူၺ်းၵႃႈ ဢမ်ႇဝႃႈလႆႈယူႇသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ တၢင်းလင်ပူၼ်ႉမႃးၼႆႉ သေတီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ တေဢဝ်ပွၵ်ႈၶိုၼ်းၵေႃႈ မၼ်းတိုၼ်းဢမ်ႇပဵၼ်လႆႈလႃးလႃး။ ၵွပ်ႈၼၼ်လႄႈ ပေႃးႁဝ်းတေဢဝ်လွင်ႈတၢင်းလင်မႃးဝူၼ်ႉယူႇလုမ်းလုမ်း ဝူၼ်ႉယူႇတိၵ်းတိၵ်းၼႆၵေႃႈ ပဵၼ်ၵႃႈတုၵ်ႉၶဝႆႉၼင်ႇၵဝ်ႇ၊ မၼ်းဢမ်ႇမီးဢၵျူဝ်းသင်။ ယွၼ်ႉပိူဝ်ႈၼၼ်ၼႆ ပေႃးႁဝ်းယၢမ်ႈဝူၼ်ႉၼမ်ၵႂႃႇၵေႃႈ မၼ်းၵေႃႈတေဝူၼ်ႉၵႄႇမႃး။ ဢၼ်ယၢမ်ႈဝူၼ်ႉၵႄႇၼၼ်ႉၼႆၵေႃႈ မၼ်းၵေႃႈတေဢမ်ႇပေႃးဝူၼ်ႉလွင်ႈတၢင်းလင်ၵႃႈႁိုဝ်။ ပေႃးႁဝ်းဢမ်ႇႁူႉလႃးလႃးၼႆ ႁဝ်းၵေႃႈဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ။ မၼ်းမိူၼ်ၼင်ႇၵူၼ်းတၢႆ၊ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈၼႆၵေႃႈ ႁဝ်းဢမ်ႇပွၵ်ႈတႃႇတေၵဵပ်းၵိၼ်ၶိုၼ်းလႆႈ။ လွင်ႈတၢင်းလင်တီႈဢၼ်ပူၼ်ႉမႃးၼၼ်ႉ ၵူၺ်းၵႃႈ ပဵၼ်ႁိုဝ်ၵေႃႈလႆႈၼႆ မဵဝ်းဝႃႈၸႂ် ဢၼ်ဝႃႈၼၼ်ႉ မၼ်းမိူၼ်လိင်းဢႃႈ၊ ဝႅၼ်ၵိင်ႇၼိုင်ႈ ဢဝ်သပ်းၵိင်ႇၼိုင်ႈ၊ ၵိင်ႇၼိုင်ႈယူႇဢမ်ႇလႆႈၵေႃႈ ဝႅၼ်ၵႂႃႇထႅင်ႈၵိင်ႇၼိုင်ႈ။ မၼ်းယူႇၼိမ်ယူႇသဝ်းလႆႈဢႃႈ လိင်းၼၼ်ႉ မၼ်းမိူၼ်ၼၼ်ၼႃႇ။ မၼ်းဝူၼ်ႉတၢင်းလင်ၼႆၵေႃႈ သမ်ႉၵႂႃႇဝူၼ်ႉလွင်ႈတၢင်းၼႃႈၵမ်းၼၼ်ႉ။ မိူဝ်ႈၽုၵ်ႈမႃး တေပဵၼ်ႁိုဝ် တေႁဵတ်းႁိုဝ် တေလႆႈပဵၼ်ႁိုဝ်ၽွင်ႈ ဝၼ်းမိူဝ်ႈၽုၵ်ႈမႃးၼႆႉ ဝူင်ႈၼႃႈမႃးၼႆႉ လိူၼ်ၼႃႈမႃးၼႆႉ ပီၼႃႈမႃးၼႆႉ ဢဝ်လွင်ႈဢၼ်ၼႆႉလႄႈ ဝူၼ်ႉၵႂႃႇတၢင်းၼႃႈ။ ဢၼ်ႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မၼ်းဢမ်ႇမီးၽႂ်ႁူႉလႆႈၼင်ႇၵဝ်ႇ။ မိူဝ်ႈၽုၵ်ႈမႃးတေပဵၼ်ႁိုဝ် ဝူင်ႈၼႃႈ လိူၼ်ၼႃႈ ပီၼႃႈမႃးတေပဵၼ်ႁိုဝ် ၼႆၵေႃႈ ဢမ်ႇႁူႉလႆႈၼင်ႇၵဝ်ႇ။ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉၼႆ မိူၼ်ၼင်ႇၵူၼ်းၼွၼ်းလပ်းၵႂႃႇ မိုၼ်းတႃမႃးၵေႃႈ ႁၢႆမူတ်းဢႃႈ ဢမ်ႇမီးသင်တႄႉ။ ဝူၼ်ႉၵေႃႈဝူၼ်ႉလႆႈၵႃႈပျေႃႇၵႃႈမူၼ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်း ထိုင်တီႈမိုၼ်းတႃမႃးၵေႃႈ ပေႃးႁၢႆမူတ်းယဝ်ႉၼႃႇ။ ဢၼ်ႁဝ်းဝူၼ်ႉၼႆႉ ဢသင်ၶႂ်ႈၶႅမ်ႉ ၶႂ်ႈလႅပ်ႈဝႆႉ ၶႂ်ႈၶိုၵ်ႉဝႆႉၼင်ႇၵဝ်ႇ လွင်ႈတၢင်းၼႃႈၼၼ်ႉ။ ၵမ်ႈၼမ်ၼႆႉ မုင်ႈမွင်းလွင်ႈတၢင်းၼႃႈ မၼ်းတေလီလိူဝ်သေၼႆႉယဝ်ႉ လီလိူဝ်သေဢွၼ်တၢင်းလိူဝ်သေၵဝ်ႇယဝ်ႉ။ တၢင်းလင်ပူၼ်ႉမႃးတႄႉၵေႃႈ မၼ်းလီၵေႃႈဝႆႉၵွၼ်ႇထႃႈလႃႈ။ ၵူၺ်းၵႃႈ လွင်ႈတၢင်းၼႃႈတႄႉ ယုမ်ႇယမ်ဝႃႈ မၼ်းတေလီယူႇၵႂႃႇၼႆ ဢၼ်ၼႆႉၵေႃႈ ဢမ်ႇပေႃးလီဝူၼ်ႉၼင်ႇၵဝ်ႇ။ လွင်ႈတၢင်းၼႃႈၼၼ်ႉ မၼ်းတေပဵၼ်ႁိုဝ်မႃးၵေႃႈ ဢမ်ႇပႆႇႁူႉ။ ၸွင်ႇႁဝ်းတေထိုင်မိူဝ်ႈၽုၵ်ႈႁိုဝ်ၵေႃႈ ဢမ်ႇပႆႇႁူႉ၊ ၸွင်ႇႁဝ်းတေထိုင်ဝူင်ႈၼႃႈမႃးၼႆ ၼႆၵေႃႈ ဢမ်ႇပႆႇႁူႉ၊ ၸွင်ႇဝႃႈႁဝ်းတေထိုင်ပီၼႃႈမႃးၼႆ ၼႆၵေႃႈ ဢမ်ႇပႆႇဝႃႈ ဢမ်ႇပႆႇႁူႉလႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းၼၼ်ႉၼႃႇ။ ပေႃးႁဝ်းၼွၼ်းလပ်းၼႆ ပျေႃႇၼႃႇလူး။ ပေႃးမၼ်းႁၼ်တႂ်ႈႁၼ်ၼိူဝ် ဢၼ်မၼ်းထုၵ်ႇဢူၵ်းထုၵ်ႇၸႂ်ၼႆ ပေႃးဢမ်ႇၶႂ်ႈတိုၼ်ႇယဝ်ႉ။ ပေႃးမၼ်းထုၵ်ႇဢူၵ်းထုၵ်ႇၸႂ်ၼႆႉ ပေႃးမၼ်းထုၵ်ႇဢူၵ်းထုၵ်ႇၸႂ်မႃးၼႆ မွင်းမိူင်းလႅင်းၼင်ႇၵဝ်ႇ။ ဢလူဝ်း မိူဝ်ႈလႂ်မိူင်းတေလႅင်းဢၼ်ၼႆႉ ၼင်ႈလပ်းတႃၵႂႃႇၵမ်းလႂ်ၵေႃႈ ဢမ်ႇပေႃးၶႅမ်ႉ။ ႁၼ်လွင်ႈတၢင်းဢမ်ႇလီလွၼ်ႉလွၼ်ႉ မၼ်းမုင်ႈမွင်းမိူင်းလႅင်းၼႃႇဝႃႈၼၼ် မၼ်းၵူဝ်ၼႃႇဝႃႈ။ ၵူၺ်းၵႃႈ ပေႃးမၼ်းၼွၼ်းလပ်းယဝ်ႉၼႆ မၼ်းႁၼ်လွင်ႈလီလွင်ႈဢၼ်သိူဝ်းၸႂ်ၼႆႉ မၼ်းပေႃးဢမ်ႇၶႂ်ႈတိုၼ်ႇဝႃႈ ပေႃးပဵၼ်လႆႈတႄႉ။ ၵူၺ်းၵႃႈ မၼ်းပဵၼ်ႁိုဝ်ၵေႃႈယဝ်ႉယဝ်ႉ မၼ်းၵေႃႈမိူၼ်ၼင်ႇဢၼ်ႁဝ်းၼွၼ်းလပ်းၵူၺ်းၼင်ႇၵဝ်ႇ။ ထိုင်တီႈမိုၼ်းတႃမႃးၵေႃႈ ႁၢႆပႅတ်ႈမူတ်းမူတ်းသဵင်ႈသဵင်ႈ မၼ်းဢမ်ႇၸႂ်ႈလွင်ႈတႄႉၼၼ်ႉ။ မိူၼ်ၼင်ႇပိူၼ်ႈဝႃႈ မိူၼ်ၼင်ႇၵူၼ်းၼွၼ်းလပ်းၼၼ်ႉၼႃႇ။ ၵေႃႈၼႆ ပေႃးႁၼ်ယူႇ ႁဝ်းသမ်ႉဢမ်ႇဝူၼ်ႉ၊ ပေႃးဝူၼ်ႉယူႇ ႁဝ်းသမ်ႉဢမ်ႇႁၼ်။ မၢင်ပွၵ်ႈႁဝ်းႁၼ်ယူႇၼႃႇ မၼ်းမႃးၸူးႁဝ်း၊ ၵူၺ်းၵႃႈ ႁဝ်းသမ်ႉဢမ်ႇၶႂ်ႈဝူၼ်ႉမၼ်း။ လွင်ႈၸႂ်မႃးၸူးၼႆသင်၊ လွင်ႈပိူၼ်ႈမႃးၸူးၼႆသင်၊ လွင်ႈၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မႃးၸူးၼႆသင်၊ ႁဝ်းၵေႃႈသမ်ႉဢမ်ႇဝူၼ်ႉ တဵတ်ႈတဵတ်ႈယဵၼ်ယဵၼ်သီႇသီႇဝႆႉၼႆ။ ဢၼ်ၼႆႉၵေႃႈ ဢမ်ႇသၢင်ႇထုၵ်ႇဝႃႈ။ တီႈဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆ သမ်ႉဢမ်ႇႁၼ် သမ်ႉဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆ ၼႆႉၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇဝႃႈ။ ပေႃးပဵၼ်ၼၼ်ၼႆ မိူၼ်ႁိုဝ် မိူၼ်ၵူၼ်းတႃမွတ်ႇဝႃႈ။ ဢၼ်ၼင်ႈလပ်းတႃႁႃယူႇၼၼ်ႉ သမ်ႉဢမ်ႇႁၼ်၊ ဢၼ်ႁၼ်ယူႇၼၼ်ႉ သမ်ႉဢမ်ႇႁူႉ။ ဢၼ်ႁူႉယူႇၼၼ်ႉ သမ်ႉဢမ်ႇဝူၼ်ႉၼၼ်ႉ မိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵေႃႈၼႆ သၢမ်မႃး သီႇမႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၸႂ်ၼႆႉၵႂႃႇၵႃႈဝႃႈၵႃႈပဵၼ် ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းပေႃးယဝ်ႉၵေႃႈ ၽူင်ႉပိဝ်ၵႂႃႇၵႃႈဝႃႈၵႃႈပဵၼ်။ ယွၼ်ႉပိူဝ်ႈသင်လႃႇ ပဵၼ်ၼႆဢေႃႈၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ယဝ်ႉၼႆၸိုင် ယွၼ်ႉပိူဝ်ႈဝႃႈ ၸႂ်တီႈဢၼ်မၼ်းပဵၼ်ယူႇ ဢၼ်မၼ်းႁူႉယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ၸႂ်တူဝ်ၼႆႉၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ဢၼ်ႁဝ်းဝူၼ်ႉ ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼႆႉ ႁိုင်ပေႃးတဵမ်ထူၼ်ႈၵူႈၸိူဝ်ႉၵူႈလွင်ႈ ႁဝ်းပေႃးသင်ႇမၼ်းလႆႈဢႃႈ။ ယွၼ်ႉပိူဝ်ႈဝႃႈ မၼ်းသင်ႇမၼ်းလႆႈလုမ်းလုမ်းၼႆလႄႈ ၸင်ႇဝႃႈ မၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ထိုင်တီႈပေႃးမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်း ႁဝ်းၸင်ႇတေဢမ်ႇထိင်းမၼ်းလႆႈ။ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ်။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈၸိူၵ်ႈ ၵေႃႉလႂ်ၵေႃႈၶႂ်ႈႁႃ ဝၢၼ်ႈလႂ်မိူင်းလႂ် တီႈယူႇလႂ် မၼ်းပျေႃႇမၼ်းမူၼ်ႈမၼ်းသိူဝ်း မၼ်းႁဵတ်းလႆႈၵိၼ်လႆႈ မၼ်းႁဵတ်းငၢႆႈႁႃငၢႆႈ။ မၼ်းယူႇမူၼ်ႈယူႇပျေႃႇၼၼ်ႉ ၵေႃႉလႂ်ၵေႃႈ ၶႂ်ႈသွၵ်ႈႁႃၼင်ႇၵဝ်ႇ ပဵၼ်ၵၼ်ယူႇ တိုင်းဝၢၼ်ႈတိုင်းမိူင်းဢႃႈ။ တီႈလႂ်မၼ်းပဵၼ်မိူင်းသၢမ်းသႃႇ မိူင်းၵတ်းယဵၼ် မိူင်းတီႈဢမ်ႇမီးသိုၵ်းမီးသိူဝ် မီးၵွင်ႈမီးၼၢတ်ႈၼႆ ၵူၼ်းၵေႃႈပၢႆႈၵၼ်မႃးႁႃ တီႈဢၼ်ဝၢၼ်ႈမိူင်းၵတ်းယဵၼ် ႁႃဝၢၼ်ႈမိူင်းတီႈၵတ်းယဵၼ်သၢမ်းသႃႇ။ ဢၼ်ၼႆႉၵေႃႈ ပဵၼ်ၵၼ်ၵႂႃႇယူႇဝႃႈ ၼႂ်းလေႃးၵၼႆႉ မၼ်းလႆလွင်ႈၸွမ်းၼမ်ႉမႃး ပိူၼ်ႈပၢႆႈၵေႃႈႁဝ်းပၢႆႈ ပိူၼ်ႈမိူဝ်းၵေႃႈႁဝ်းမိူဝ်း ပိူၼ်ႈႁႃၵေႃႈႁဝ်းႁႃ ပိူၼ်ႈၵႂႃႇ ပိူၼ်ႈပဵၼ်လီၵေႃႈ ႁဝ်းလူဝ်ႇၵႂႃႇ ႁဝ်းတေလႆႈပဵၼ်လီမိူၼ်ပိူၼ်ႈ။ ဢၼ်ၼႆႉ ႁဝ်းဝႃႈ ၽိင်ႈထုင်းၶွင်လူၵ်ႈလေႃးၵၼႆႉ ပဵၼ်ၸိူင်ႉၼႆ။ ၵူၺ်းၵႃႈ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢိတ်းဢွၼ်ႇဢီႈၼိုင်ႈၵူၺ်းၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈလႆႈ ဢမ်ႇၶႂ်ႈပဵၼ်။ တိုၼ်းၶႂ်ႈႁႂ်ႈမၼ်းလူႉႁၢႆၵႂႃႇဝႆးဝႆးဢႃႈ တိုၼ်းဢမ်ႇၶႂ်ႈထူပ်းၶႂ်ႈၺႃး။ တေႃႈၼင်ႇ လႆႈထွမ်ႇလႆႈယိၼ်းၵူၺ်းၵေႃႈ ယင်းဢမ်ႇၶႂ်ႈထွမ်ႇၶႂ်ႈယိၼ်းၵွၼ်ႇဢႃႈ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းပဵၼ်ၼၼ်ဝႃႈ။ ၵမ်းၼႆႉ လီလူႇလူႇ ႁၢႆႉလူႇလူႇၼၼ်ႉ ပိူၼ်ႈႁွင်ႉဝႃႈ ၸႂ်ဢုပဵၵ်ႉၶႃႇၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆ သမ်ႉၶၢၼ်ႉလူႇလူႇ တီႈလီၵေႃႈဢမ်ႇလီ တီႈႁဵတ်းလီၵေႃႈဢမ်ႇလီတႄႉ တီႈႁဵတ်းႁၢႆႉၵေႃႈ သမ်ႉဢမ်ႇႁၢႆႉတႄႉ တီႈႁဵတ်းတုၵ်ႉၶတႄႉတႄႉၵေႃႈ ဢမ်ႇပႆႇၸႂ်ႈ တီႈဢဝ်လီတႄႉၵေႃႈဢမ်ႇၸႂ်ႈ တီႈဢဝ်ႁၢႆႉတႄႉၵေႃႈဢမ်ႇၸႂ်ႈ ယူႇၵိုင်ႇၵိုင်ႇၵၢင်ၵၢင်ၼၼ်ႉၼႃႇ ဢမ်ႇသုၵ်းဢမ်ႇလိပ်းၼၼ်ႉၼႃႇ ပိူၼ်ႈႁွင်ႉ။ ပေႃးပဵၼ်ၸိူင်ႉၼၼ်မႃးၼႆၼႆႉ မၼ်းၶႂ်ႈၶၢၼ်ႉမႃးဝႃႈ ၵူၼ်းဢမ်ႇသုၵ်းဢမ်ႇလိပ်းၼၼ်ႉ တေႁဵတ်းသင်ၵေႃႈ ဢမ်ႇႁဵတ်းတႄႉၼၼ်ႉၼႃႇ ဢမ်ႇသုၵ်းဢမ်ႇလိပ်းၼၼ်ႉ ပေႃးတေသုၵ်းၵေႃႈ ႁႂ်ႈမၼ်းပေႃးသုၵ်းဢႃႈ ပေႃးတေလိပ်းၵေႃႈ ႁႂ်ႈမၼ်းလိပ်းဢႃႈ။ ပေႃးၼႂ်းလေႃးၵဝႃႈၼၼ်ႉ ပေႃးတေႁဵတ်းလွင်ႈတၢင်းလီၼႆ ႁႂ်ႈပေႃးထိုင်ၼိပ်ႉပၢၼ်ႇဝႃႈ၊ ပေႃးတေႁဵတ်းလွင်ႈတၢင်းမိူၵ်ႈၼႆ ႁႂ်ႈပေႃးထိုင်ၵူၼ်ႈၼႃႈလၢႆးဝႃႈ။ ၵမ်းၵူႈပွၵ်ႈပွၵ်ႈ ၵမ်းၵူၼ်းထဝ်ႈပိူၼ်ႈလၢတ်ႈဝႆႉပဵၼ်ၼၼ်ၼႃႇ။ ပေႃးၶိုင်ႈၶိုင်ႈၵၢင်ၵၢင်ၼႆ လီၵူဝ်ၼႃႇဝႃႈ၊ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉတႄႉ။ မိူဝ်ႈႁဝ်းမိူၵ်ႈၵေႃႈ မိူၵ်ႈႁႂ်ႈတဵမ်ထူၼ်ႈၵွၼ်ႇၼႃႇ၊ ပေႃးၼမ်ႉမိူၵ်ႈမၼ်းမူတ်းယဝ်ႉၼႆၵေႃႈ ႁႂ်ႈမၼ်းလီတဵမ်ထူၼ်ႈဝႃႈ။ ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႈမၼ်းပဵၼ်ၽႂ်ၼႆ ပိူင်တႅၵ်ႈမၼ်းပဵၼ်ၸဝ်ႈတေႇဝတၢတ်ႈၼၼ်ႉ မိူၵ်ႈၵေႃႈ မၼ်းမိူၵ်ႈတႄႉ ႁတ်းတႃႇတေ ၶႃႈဢသၢၵ်ႈသၢႆၸႂ် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ၵေႃႇသၢင်ႈထႅမ်ပႃႇရမီႇ ပဵၼ်ၸဝ်ႈတေႇဝတၢတ်ႈၵမ်းလဵဝ်ဢႃႈ။ ပေႃးဢဝ်ဢၼ်ႁူၼိူဝ်ႉႁဝ်းထွမ်ႇတႄႉၵေႃႈ ၵႂႃႇၼႂ်းၽဝၸၢတ်ႈပၢၼ်လႂ်ၵေႃႈ ၸဝ်ႈတေႇဝတၢတ်ႈၼႆႉ ပဵၼ်ၼိပ်ႉၸၢၵ်ႈၽြႃးပဵၼ်ၸဝ်ႈ ပေႃးတၢၼ်ႇၼၼ်ႉတၢၼ်ႇလိူဝ်ၼေႃႈ။ ယူႇပဵၼ်ၽဝသတ်းၵေႃႈၼိပ်ႉၸၢၵ်ႈ၊ ယူႇပဵၼ်ၽဝၽီၵေႃႈၼိပ်ႉၸၢၵ်ႈ၊ ယူႇပဵၼ်ၽဝၵူၼ်းၼႆၵေႃႈ ယင်းၸွမ်းၵၼ်ၼိပ်ႉၸၢၵ်ႈယူႇၼႆ။ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆဝႃႈ တေႇဝတၢတ်ႈတႄႉ မၼ်းတိုၼ်းၶိုင်ပွင်ၵၢၼ် တႃႇတေႁဵတ်းႁင်းၽြႃးႁဝ်းသေသေ ႁဵတ်းႁင်းၼေႃႇဢလွင်းႁဝ်းသေသေဢႃႈ။ ဢမ်ႇမီးၽႂ်ႁတ်းႁဵတ်းမိူၼ်မၼ်းဝႃႈ။ ၼၼ်ႉၼႃႇ မိူၵ်ႈၵေႃႈမိူၵ်ႈတႄႉဢႃႈ။ ၸဝ်ႈတေႇဝတၢတ်ႈၼၼ်ႉ မၼ်းၵေႃႈမီးပႃႇရမီႇၼင်ႇၵဝ်ႇဢႃႈၼၼ်ႉ ၸဝ်ႈတေႇဝတၢတ်ႈၼၼ်ႉ။ ထိုင်တီႈမၼ်းပေႃးဢဝ်မၢၵ်ႇႁိၼ်ၵိင်ႈတူၵ်းသႂ်ႇၽႃႇတိၼ် ပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆလႄႈ မၼ်းၸၢင်ႈၵႄႈတူဝ်ၶိုၼ်းယဝ်ႉဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးၼႂ်းဢၼၼ်ႇတရိယၵမ်ႇႁႃႈပိူင်ၼၼ်ႉၼႃႇ။ ၼိုင်ႈ ႁဵတ်းႁႂ်ႈၽႃႇတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈဢွၵ်ႇလိူတ်ႈ။ သွင် ၶႃႈတၢႆၸဝ်ႈရႁၢၼ်းတႃႇ ၸၼ်ႉၵၼ်ၸဝ်ႈရႁၢၼ်းတႃႇယိင်း။ သၢမ်မႃးၼႆႉ ယႃႉသင်ႇၶႃႇတႅၵ်ႇပဵၼ်သွင်။ သီႇမႃးၼႆႉ ၶႃႈပေႃႈ၊ ႁႃႈမႃး ၶႃႈမႄႈ။ ပိူၼ်ႈႁွင်ႉဝႃႈ ဢၼၼ်ႇတရိယၵမ်ႇႁႃႈပိူင်ဝႃႈ။ ပေႃးမၼ်းၵႂႃႇၽိတ်းတိူဝ်ႉႁႃႈပိူင်ႁႃႈဢၼ်ၼႆႉယဝ်ႉၼႆၸိုင် မၼ်းဢမ်ႇလႆႈယဝ်ႉဝႃႈ မၵ်ႉတြႃး ၽူဝ်ႇတြႃးၼႆႉ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈပဵၼ်လႆႈယဝ်ႉဝႃႈ။ ၵွပ်ႈပိူဝ်ႈၼၼ်လႄႈ တေႇဝတၢတ်ႈၼၼ်ႉၼႆႉ မၼ်းၵေႃႈသမ်ႉပဵၼ်ယၢၼ်ႇသူႇၽြႃးပဵၼ်ၸဝ်ႈၵူၺ်းၼင်ႇၵဝ်ႇ၊ ယၢၼ်ႇသူႇတၢင်ႇၵေႃႉၵေႃႈ မၼ်းဢမ်ႇပဵၼ်။ ထိုင်တီႈမၼ်းပေႃးလႆႈဢဝ်မၢၵ်ႇႁိၼ်ၵိင်ႈတူၵ်းသႂ်ႇၽႃႇတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈလႄႈ ၽႅၼ်ႇလိၼ်မိူင်းၼႆႉ ယိူၼ်ႉလႆႈယဝ်ႉၼႃႇ။ ဝၢႆးသေၼၼ်ႉမႃးၼႆႉ မၼ်းၸင်ႇလႆႈၵိုတ်းၽိတ်းဝႃႈ ဢေႃႈ ၵဝ်ၼႆႉလႆႈၽိတ်းတိူဝ်ႉ မုၼ်ၶမ်းၽြႃးပဵၼ်ၸဝ်ႈယဝ်ႉဝႃႈ။ ၸၢၼ်ႇမၼ်းၵေႃႈတူၵ်းယဝ်ႉၼႃႇ ၵမ်းၼႆႉ ဢွၼ်တၢင်းမၼ်းလႆႈသမထၸၢၼ်ႇၼႃႇ လႆႈဢၽိၺ်ႇၺႃႇၼင်ႇၵဝ်ႇ။ တေႇဝတၢတ်ႈၼၼ်ႉ လႆႈလေႃးၵီႇၸၢၼ်ႇၼင်ႇၵဝ်ႇ၊ ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈလႆႈ၊ ၽၢၼ်ႇသၢင်ႇႁဵတ်းမဵဝ်းႁိုဝ်ၵေႃႈလႆႈ၊ လမ်လိၼ်ဝိၼ်ၼိူဝ်ဢႃႇၵၢတ်ႇလႆႈမူတ်းဢႃႈ ၸဝ်ႈတေႇဝတၢတ်ႈၼႆႉ။ ထိုင်တီႈမၼ်းၵိင်ႈမၢၵ်ႇႁိၼ်တူၵ်းသႂ်ႇၽႃႇတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆ သမ်ႉၵိုတ်းၽိတ်းဝႃႈ မၼ်းၸၢင်ႈထုၵ်ႇယဝ်ႉဝႃႈ၊ ၵဝ်ၵေႃႈလႆႈႁဵတ်းႁင်းၽြႃးပဵၼ်ၸဝ်ႈမႃးၼႆႉ ဢမ်ႇႁူႉၵႃႈႁိုဝ်ယဝ်ႉဝႃႈ၊ ၵဝ်တေမိူဝ်းၶိုၼ်းၵၼ်ႇတေႃးၽြႃးပဵၼ်ၸဝ်ႈၵွၼ်ႇ။ မၼ်းၸင်ႇလႆႈႁွင်ႉဢဝ်လုၵ်ႈၼွင်ႉမၼ်းသီႇၵေႃႉလႄႈ ဝႅၵ်ႇမၼ်းမႃးဝႃႈ။ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉ မၼ်းႁၵ်ႉၵေႃႈႁၵ်ႉပဵၼ်လိူတ်ႈဢႃႈဝႃႈ။ ပေႃးပဵၼ်ၼၼ်ၼႆ ၶၢဝ်ႇငၢဝ်း လိုဝ်းလင်မႃးဝႃႈ ဢေႃႈ မိူဝ်ႈလဵဝ်ၼႆႉ မုၼ်ၸဝ်ႈတေႇဝတၢတ်ႈၼႆႉ တေမႃးႁႃၽြႃးပဵၼ်ၸဝ်ႈ၊ တေမႃးၵၼ်ႇတေႃးၽြႃးပဵၼ်ၸဝ်ႈၼႆဝႃႈ။ ၸဝ်ႈဢႃႇၼၼ်ႇတႃႇၸင်ႇလႆႈၵႂႃႇဝႆႈ တွင်ႈယွၼ်းထၢမ်ဝႃႈ ဢေႃႈ မိူဝ်ႈလဵဝ်ၼႆႉ တေႇဝတၢတ်ႈၼႆႉ မၼ်းၵိုတ်းၽိတ်းယဝ်ႉၶႃႈ။ မၼ်းတေပွၵ်ႈၶိုၼ်းမႃးၵၼ်ႇတေႃးၽြႃးပဵၼ်ၸဝ်ႈဢေႃႈ၊ မၼ်းဢမ်ႇမႃးထိုင်လႆႈဝႃႈ၊ မၼ်းဢမ်ႇမႃးထိုင်လႆႈယဝ်ႉၼႆဝႃႈ။ တႃႇတေမၼ်းမႃးႁွတ်ႈထိုင်တီႈၵဝ်ၼႆႉ ဢမ်ႇပဵၼ်လႆႈယဝ်ႉ ၼႆဝႃႈ။ ၶဝ်ၵေႃႈ ဝႅၵ်ႇမၼ်းမႃးတီႈၼႃႈၽတူ ၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လူႇဝႆႉၼၼ်ႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မိူဝ်ႈမၼ်းတေၶဝ်ႈၵႂႃႇၵၼ်ႇတေႃးၽြႃးပဵၼ်ၸဝ်ႈၼၼ်ႉၼႆ မၼ်းၶႂ်ႈသုၵ်ႈၼႃႈ ၶႂ်ႈသုၵ်ႈတူဝ်မၼ်းဝႃႈ။ ၽိင်ႈထုင်းမိူင်းၵလႃးၼႆႉ ပေႃးတေၵႂႃႇဝႆႈၵႂႃႇသႃ ပုတ်ႉထၶမ်းၽြႃးပဵၼ်ၸဝ်ႈ တေၶဝ်ႈဝတ်ႉၶဝ်ႈဝႃးၼႆႉ တေလႆႈသုၵ်ႈတိၼ် သုၵ်ႈမိုဝ်း သုၵ်ႈၼႃႈ ၸဵတ်ႉတူဝ်ၸဵတ်ႉၶိင်း လဵပ်ႈလွႆႉ ၵွႆႈၶဝ်ႈမိူဝ်းဝႃႈ။ မၼ်းၵေႃႈႁဵတ်းမိူၼ်ၼၼ်ၼင်ႇၵဝ်ႇဝႃႈ။ ၵေႃႈၼႆ ပေႃးဝႃႈမၼ်းဢဝ်ၶႃမၼ်းယၢင်ႇလူင်းၼႂ်းၽႅၼ်ႇလိၼ်မိူင်းယဝ်ႉၼႆၵေႃႈ ၽႅၼ်ႇလိၼ်မိူင်းၼႆႉ ယိူၼ်ႉလႅဝ်ၵေႃႈ ဢႃလူင်းၵႂႃႇဝႃႈ။ ပေႃးမၼ်းဢႃလူင်းၵႂႃႇၵေႃႈ ဢိုၼ်တေႇဝတၢတ်ႈၼႆႉ ၶဝ်ႈၵႂႃႇၼႂ်းၽႅၼ်ႇလိၼ်။ တေႇဝတၢတ်ႈၼႆႉၵေႃႈ ၸင်ႇတေၶုၵ်းၸႂ်လႆႈ ၵုမ်ႇၽြႃးပဵၼ်ၸဝ်ႈ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၼၼ်ႉၼႃႇ။ ဢေႃႈ ၶႃႈမီးလွင်ႈတၢင်းယုမ်ႇယမ်ၵိူဝ်းလီ ထိုင်မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈလႆႈသမထၽႃႇဝၼႃႇၼၼ်ႉလႄႈ မၼ်းၵေႃႈၸင်ႇတေၶုၵ်းၸႂ်လႆႈ။ ဢၼ်မၼ်းလႆႈသမထၽႃႇဝၼႃႇၼၼ်ႉၼႆၵေႃႈ မၼ်းၵေႃႈၼင်ႈတြႃးပုတ်ႉထူဝ်း ပုတ်ႉထူဝ်းၼၼ်ႉၼႃႇ။ မၼ်းၵေႃႈလႆႈပဵၼ်သမထၽႃႇဝၼႃႇ လႆႈဢၽိၺ်ႇၺႃႇ ၼႂ်းလွင်ႈၵီႇသၢၼ်ႇၼၼ်ႉ။ ၵေႃႈၼႆ ၽြႃးပဵၼ်ၸဝ်ႈၸင်ႇတေႁၼ်ၼႆလႄႈ ဢဝ်ငဝ်းလႅင်းမၼ်းသူင်ႇမႃးတီႈတေႇဝတၢတ်ႈဝႃႈ ၽြႃးပဵၼ်ၸဝ်ႈ ဢၼ်လဵဝ်ၼႆႉဢမ်ႇလႆႈၼႆဝႃႈ။ တေလႆႈဢဝ်သရၼၵုင်ႇ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ။ ၶိုဝ်းမၼ်းၶုၵ်းၸႂ်လႆႈ ၽြႃးၼၼ်ႉပဵၼ်တီႈၵူပ်းၵၢႆႇ ပဵၼ်တီႈဝႆႈသႃ ၶုၵ်းၸႂ်လႆႈသရၼၵုင်ႇသၢမ်ပႃးၼၼ်ႉ ၶုၵ်းၸႂ်လႆႈထမ်းသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ၶုၵ်းၸႂ်လႆႈသင်ႇၶႃႇ ၶဝ်ၸဝ်ႈတင်းမူတ်းတင်းသဵင်ႈၼႆႉ။ ပေႃးဝႃႈမၼ်းဝႃႈၸိူင်ႉၼၼ်ယဝ်ႉၼႆၵေႃႈ ၽႅၼ်ႇလိၼ်ၼႆႉ ဢိုၼ်လူင်းၵႂႃႇယူႇတီႈတႂ်ႈမႁႃႇဢဝေႇၸိ မီးတေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ။ မၼ်းတူၵ်းယူႇၼႂ်းလၢႆးၼၼ်ႉ။ ဝၢႆးသေၼၼ်ႉမႃးၼႆ ၸဝ်ႈဢႃႇၼၼ်ႇတႃႇၶဝ် ဢၼ်ၸႃႉပဵၼ်ၸဝ်ႈသင်ႇၶႃႇရႁၢၼ်းၶဝ်ၸိူဝ်းၼၼ်ႉ ၸင်ႇတေဢုပ်ႇၵၼ်ဝႃႈ ဢလူဝ်း တေႇဝတၢတ်ႈၼႆႉ လႆႈႁၼ်တေႃႇၼႃႈသိုဝ်ႈၼႃႈတၼ်းတႃၵမ်းလဵဝ်ဢႃႈ။ တေႇဝတၢတ်ႈၼႆႉ ၵႂႃႇယူႇၼႂ်းၽဝပုင်ႇလႂ် ၽဝၸၢတ်ႈလႂ် မိူဝ်ႈဢၼ်ၽြႃးၼေႃႇဢလွင်းႁဝ်း တိုၵ်ႉသၢင်ႈပႃႇရမီႇဢေႃႈ ယင်းတိုၵ်ႉၵႂႃႇၸွမ်းၼိတ်ႉၸၢၵ်ႈႁူဝ်ၽြႃးပဵၼ်ၸဝ်ႈတိၵ်းတိၵ်းၼႆႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၵေႃႈ ၶဝ်ႈမႃးၼႂ်းပဵၼ်သင်ႇၶႃႇရႁၢၼ်းယဝ်ႉၼႆၵေႃႈ ယင်းတိုၵ်ႉမႃးၼိတ်ႉၸၢၵ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းယူႇ။ ယွၼ်ႉပိူဝ်ႈသင်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ သမ်ႉဢဝ်မၼ်းၶဝ်ႈမႃးၼႂ်းသႃႇသၼႃႇႁဵတ်းသင်ၼႆဝႃႈ။ ႁူႉဝႃႈမၼ်းတေမႃးယႃႉသင်ႇၶႃႇ မၼ်းတေမႃးယႃႉ တီႈပွင်ၵၢၼ်ၶႃႈ တႃႇတေၶႃႈႁႅမ်တၢႆၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈႁူႉလူးဝႃႈ ႁဵတ်းသင်သမ်ႉတေဢဝ်ၶဝ်ႈမႃးႁဵတ်းသင်ၼႆဝႃႈ။ ဝၢႆးသေၼၼ်ႉမႃးၼႆၵေႃႈ ၽြႃးပဵၼ်ၸဝ်ႈမႃးၶိုတ်းယိၼ်းဝႃႈ သူဢုပ်ႇသင်ၵၼ် သူလၢတ်ႈသင်ၵၼ်။ ဢေႃႈ ၶႃႈပီႈႁဝ်းၶဝ်လၢတ်ႈလွင်ႈတေႇဝတၢတ်ႈဢေႃႈၼႆဝႃႈ။ သမ်ႉလၢတ်ႈၸိူင်ႉႁိုဝ်လႃႇ ပဵၼ်ႁိုဝ်လႃႇ။ ၶႃႈႁဝ်းၶဝ်လၢတ်ႈဝႃႈ ၸဝ်ႈတေႇဝတၢတ်ႈၼႆႉ ၼေႃႇလွင်းၽြႃးပဵၼ်ၸဝ်ႈႁဝ်း မိူဝ်ႈယၢမ်းပႆႇပဵၼ်သပ်ႉပၺ်ႇၺုတၺၢၼ်ႇတူဝ်ၼၼ်ႉၼႆႉ ၸဝ်ႈႁဝ်းပဵၼ်သတ်ႉတဝႃႇၵေႃႈလီ ပဵၼ်ၵူၼ်းၵေႃႈလီ တီႈၽြႃးပဵၼ်ၸဝ်ႈႁဝ်းႁေႃးမႃးၼၼ်ႉ ဢၼ်တေႇဝတၢတ်ႈၵႂႃႇယႃႉၵႂႃႇၵဝ်းၼႆႉ ဢမ်ႇမီးၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းသင်ႁၢမ်ႈၽြႃးပဵၼ်ၸဝ်ႈၼႆႉ ႁူႉဝႃႈမၼ်းတေမႃးယႃႉၵဝ်းၽြႃးပဵၼ်ၸဝ်ႈတႄႉတႄႉၼႆ ႁၢမ်ႈၽြႃးပဵၼ်ၸဝ်ႈသမ်ႉဢဝ်ၶဝ်ႈမႃးၼႂ်းသႃႇသၼႃႇႁဵတ်းသင်ၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းမွၵ်ႇၶိုၼ်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈၵဝ်ႁၵ်ႉမၼ်းဢေႃႈဝႃႈ ၵဝ်ၸင်ႇလႆႈဢဝ်မၼ်းၶဝ်ႈမႃးၼႂ်းသႃႇသၼႃႇဝႃႈ။ ၵဝ်ႁၵ်ႉမၼ်းၸိူင်ႉႁိုဝ် ဢၼ်ၵဝ်ႁၵ်ႉၸဝ်ႈယႃႇႁုလႃႇၸိူင်ႉႁိုဝ်ၵေႃႈ ၵဝ်ၵေႃႈႁၵ်ႉမိူၼ်ၼင်ႇၸဝ်ႈယႃႇႁုလႃႇဝႃႈ။ ႁၵ်ႉမိူၼ်လုၵ်ႈၼိုင်ႈၵေႃႉဝႃႈ ၸဝ်ႈတေႇဝတၢတ်ႈၼႆႉ။ ၵွပ်ႈပိူဝ်ႈၵဝ်ဢီးလူမၼ်း ႁၵ်ႉမၼ်းလႄႈ ၵဝ်ၸင်ႇလႆႈဢဝ်မၼ်းၶဝ်ႈမႃးၼႂ်းသႃႇသၼႃႇဢေႃႈ ၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈသင်ၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း သမ်ႉဝႃႈၸိူင်ႉၼၼ်ၼႆဝႃႈ။ ၵွပ်ႈပိူဝ်ႈသင်ဢၼ်ဝႃႈၼၼ်ႉ ၸဝ်ႈတေႇဝတၢတ်ႈၼၼ်ႉၼႆႉ သင်ဝႃႈမၼ်းၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းတေတူၵ်းမိူင်းၼႃးလၢႆးၼႆႉ 100,000 ၵမ်ႇၽႃႇဝႃႈ။ ၼႃႇ ၵမ်ႇၽႃႇဢၼ်ႁဝ်းယူႇမိူဝ်ႈလဵဝ်ၼႆႉ တႅၵ်ႇပဵၼ်ယူႇ လၢႆပုၼ်ႈလၢႆၵိပ်ႇ ၼႂ်း 100,000 ၵမ်ႇၽႃႇၼႆႉ တေလႆႈတူၵ်းၼႃးလၢႆးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်း ၵူဝ်မၼ်းပဵၼ်ၸိူင်ႉၼၼ်ၼႆလႄႈ ၸင်ႇလႆႈႁွင်ႉမၼ်းၶဝ်ႈမႃးၼႂ်းသႃႇသၼႃႇ လႆႈၵျၢင်ႉသမထၽႃႇဝၼႃႇလႄႈ ဢၽိၺ်ႇၺၢၼ်ႇ လႆႈၵႂႃႇၼၼ်ႉ။ ဝၢႆးသေၼၼ်ႉမႃးၼႆႉ မၼ်းသမ်ႉၵိုတ်းၽိတ်းလႄႈ သမ်ႉၶိုၼ်း ယုတ်းယွၼ်ႇမႃႇၼၸဝ်ႈၵဝ်ႇလႄႈ တေမႃးၵၼ်ႇတေႃးၽြႃးပဵၼ်ၸဝ်ႈ။ ယွၼ်ႉပိူဝ်ႈဢၵျူဝ်းတၢင်းလီ တီႈဢၼ်မၼ်းလႆႈႁဵတ်းသမထၽႃႇဝၼႃႇၼၼ်ႉလႄႈသင်၊ ဢၵျူဝ်းတၢင်းလီ တီႈဢၼ်မၼ်းလႆႈမီးလွင်ႈတၢင်းယုမ်ႇယမ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇသၢမ်ပုင်ႇသၢမ်ပႃး ဢဝ်ပဵၼ်တီႈၵူဝ်းၵႂၢႆႇဝႆႈသႃ ယွၼ်ႉပိူဝ်ႈၼၼ်လႄႈ ဝၢႆးသေၼႂ်းၵမ်ႇၽႃႇၼႆႉၵူၺ်းဝႃႈ ဝၢႆးသေၽြႃးဢရိယမဵတ်ႉတႆႇ ပွင်ႇမႃးယဝ်ႉၼႆ ပၸ်ႉၸေႇၵပုတ်ႉထၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ ၸမ်ၵမ်ႇၽႃႇတေတႅၵ်ႇယဝ်ႉၼႆ ၸဝ်ႈတေႇဝတၢတ်ႈၼၼ်ႉ ၸင်ႇလႆႈၶိုၼ်ႈမႃးလႄႈ မႃးၵျၢင်ႉတိုဝ်းၵမ်တြႃးၼႆၵေႃႈ တေလႆႈပဵၼ်ပၸ်ႉၸေႇၵပုတ်ႉထၸဝ်ႈၼိုင်ႈ။ ဢၼ်ၼႆႉႁဝ်းဝႃႈ ၵူၼ်းႁဝ်းၼႆႉ ပေႃးဝႃႈဢမ်ႇသုၵ်ႈဢမ်ႇလိပ်း မၼ်းဢမ်ႇပေႃးၶႅမ်ႉၼၼ်ႉၼႃႇ၊ ပေႃးတေမိူၵ်ႈၵေႃႈ လူဝ်ႇမိူၵ်ႈသုတ်းသုတ်းၼၼ်ႉၼႃႇ။ ဢၼ်ႁဝ်းယၢမ်ႈမိူၵ်ႈမႃးၵေႃႈ ဢိမ်ႇမႃးၵေႃႈ လူဝ်ႇဢိမ်ႇမႃး။ ၵမ်းၼႆႉ ႁဝ်းသမ်ႉလူဝ်ႇႁဵတ်းလီတီႈသုတ်း။ မိူဝ်ႈပျေႃႇၵေႃႈ ပျေႃႇတဵမ်ထီႈယဝ်ႉဢႃႈ။ ၵူၼ်းၼႂ်းလေႃးၵၼႆႉ မိူဝ်ႈႁဝ်းပျေႃႇၵေႃႈ ႁဝ်းပေႃးပျေႃႇတဵမ်တဵမ်ထူၼ်ႈထူၼ်ႈဢႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတေမိူၼ်သထေး သွင်ၵေႃႉၽူဝ်မေးၼၼ်ႉၼႃႇ တီႈၽြႃးပဵၼ်ၸဝ်ႈႁဝ်းၵႆႉႁေႃးယူႇ။ ၵွပ်ႈပိူဝ်ႈသင်ၼႆ ၶဝ်သမ်ႉပဵၼ်လုၵ်ႈသထေး မီးငိုၼ်းယူႇ 80 ၵူၵ်ႉတေႇဝႃႈ၊ ငိုၼ်းၼႆႉ မီးယူႇ 80 ၵူၵ်ႉတေႇဝႃႈ။ ၵေႃႈၼႆ ပေႃးပဵၼ်သထေးယဝ်ႉ မီးငိုၼ်း 80 ၵူၵ်ႉတေႇယဝ်ႉၼႆၶႃႈ ပေႃႈမႄႈၶဝ်သမ်ႉ ပေႃးဝႃႈပိူၼ်ႈမီးလုၵ်ႈမီးလၢင်းၼၼ်ႉၼႆ ပိူၼ်ႈဢဝ်ၵႂႃႇသူင်ႇႁဵၼ်းလိၵ်ႈႁဵၼ်းလၢႆး သူင်ႇႁဵၼ်းပၢႆးႁူႉပၢႆးမေႃၼၼ်ႉၼႃႇ ၼႂ်းပထမဢယွႆႇ။ မၼ်းဢဝ်လွင်ႈလႂ်ပဵၼ်ဢၵျွင်းမၼ်းတႃႉၼႆ ဢဝ်လွင်ႈမိူဝ်ႈၽြႃးပဵၼ်ၸဝ်ႈႁဝ်းတိုၵ်ႉဢွၵ်ႇၽတူ ဢၢင်ႈတီႈၵႂႃႇတုင်းသွမ်းၼၼ်ႉ ၸင်ႇလႆႈမီးပေႃႈထဝ်ႈမႄႈထဝ်ႈသွင်ၵေႃႉၽူဝ်မေးလႄႈ ဢဝ်ၵွၵ်းလႄႈ ဢဝ်မႆႉတဝ်ႉယွၼ်းၵိၼ်ပိူၼ်ႈၼၼ်ႉၼႃႇ ပဵၼ်ၵူၼ်းၶေႃၵူၼ်းယွၼ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၸင်ႇလႆႈယုမ်ႉ ပေႃးဝႃႈၽြႃးပဵၼ်ၸဝ်ႈႁဝ်းယုမ်ႉၼႆၼႆႉ ၶဵဝ်ႈငႃးမၼ်းၸဝ်ႈၼႆႉ ပေႃးႁိူဝ်ႈဝႆႉ ဢႃႇၼၼ်ႇတႃႇၼႆႉ ႁူႉၵမ်းလဵဝ်ဢႃႈ။ ၽြႃးပဵၼ်ၸဝ်ႈႁဝ်းမီးလွင်ႈသင်ၶႃႈ ႁဵတ်းသင်လႆႈယုမ်ႉ မီးလွင်ႈသင်ၼႆဝႃႈ။ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ၶဝ်သွင်ၵေႃႉၽူဝ်မေးၼႆႉ ၵွပ်ႈပိူဝ်ႈၶဝ်ယူႇလူၺ်ႈၵႂၢမ်းပမႃႇတ ၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ဢဝ်လွင်ႈၼႆႉပဵၼ်ဢၵျွင်းမၼ်းဝႃႈ။ ၶဝ်သွင်ၵေႃႉၽူဝ်မေးၼႆႉ ၶဝ်သမ်ႉပဵၼ်လုၵ်ႈသထေးမိူၼ်ၵၼ်ဝႃႈ။ ၽၢႆႇမေးၵေႃႈမီးယူႇငိုၼ်းၶမ်းဢူဝ်ႈ 80 ၵူၵ်ႉတေႇဝႃႈ။ ၽၢႆႇၽူဝ်ၵေႃႈသမ်ႉမီးငိုၼ်းၶမ်းဢူဝ်ႈ 80 ၵူၵ်ႉတေႇဝႃႈ။ ၼႂ်းမိူင်းသႃႇဝတ်ႉထိၼၼ်ႉ သႃႇဝတ်ႉထိၼၼ်ႉ ၵေႃႈၼႆ ပေႃးထိုင်ၶဝ်ယႂ်ႇမႃးယဝ်ႉၼႆၸိုင် ပေႃႈမႄႈၶဝ်ၼႆႉ ဢမ်ႇၶႂ်ႈပၼ် ၵႂႃႇႁဵၼ်းလိၵ်ႈႁဵၼ်းလၢႆး ဢမ်ႇၶႂ်ႈၵႂႃႇပၼ်တုၵ်ႉၶလမ်းဝၢၵ်ႇဝႃႈ။ ၵွပ်ႈပိူဝ်ႈဢီးလူလုၵ်ႈလႄႈ ၶဝ်ၵႂႃႇႁဵၼ်းပိင်ႇၺႃႇ တၢင်းႁူႉတၢင်းမေႃၵေႃႈ ၵွပ်ႈပိူဝ်ႈလူဝ်ႇႁႃငိုၼ်းၵူၺ်းၼႆဝႃႈ။ ႁဝ်းပေႃးမီးငိုၼ်းၼမ် ပေႃးတၢၼ်ႇၼႆႉတၢၼ်ႇလိူဝ်ၼႆဝႃႈ။ ၶဝ်တေႃႇၶဝ်ၵေႃႈသမ်ႉပဵၼ်ၵိူင်းတဵၵ်းထီႇမိူၼ်ၵၼ်ၼၼ်ႉၼႃႇ။ ၸင်ႇလႆႈၸၢပ်ႈပၼ် ၽၢႆႇၽူဝ်ၵေႃႈမီးယူႇ 80 ၵူၵ်ႉတေႇ၊ ၽၢႆႇမေးၵေႃႈမီးယူႇ 80 ၵူၵ်ႉတေႇ။ သမ်ႉၸိူၵ်ႈမူၼ်ႈ ၸိူၵ်ႈပျေႃႇ ၸိူၵ်ႈၵႃႈ ၸိူၵ်ႈၽွၼ်ႉ ၸိူၵ်ႈၵိၼ်လဝ်ႈၵိၼ်ယႃႈဝႃႈ။ ပေႃးမီးငိုၼ်းမီးၶမ်းမႃးယဝ်ႉၼႆၵေႃႈ ႁွင်ႉၵူၼ်းၵႃႈၵူၼ်းၽွၼ်ႉ ႁွင်ႉဢသူဝ်ႇတေႃႇႁႃႉသင် ႁွင်ႉၵူၼ်းမေႃၶပ်းမေႃသင် ႁွင်ႉၵူၼ်းမေႃၵိၼ်မေႃသင်လႄႈ ၵုမ်ႇၵႃႈၵိၼ်လဝ်ႈၵိၼ်ပႅင်ၵၼ် ၵုမ်ႇၵႃႈ ႁွင်ႉဢၼ်ၸၢင်ႈပိူၼ်ႈ ဢၼ်ပိူၼ်ႈမေႃလမ်းမေႃၵႃႈမႃးၵႃႈမႃးၽွၼ်ႉယူႇ ႁဵတ်းၸိူင်ႉၼႆယူႇတိၵ်းတိၵ်းဝႃႈ ပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ။ လုၵ်ႈၶဝ်ၵေႃႈ ဢမ်ႇဢဝ်ၵႂႃႇသွၼ်လိၵ်ႈသွၼ်လၢႆး ဢမ်ႇဢဝ်ၵႂႃႇတုၵ်ႉၶဝႃႈ ၵွပ်ႈပိူဝ်ႈဝႃႈ ၶဝ်ၵူဝ်လုၵ်ႈၶဝ်တုၵ်ႉၶဝႃႈ။ ၽၢႆႇမေးၵေႃႈပဵၼ်ၸိူင်ႉၼၼ်ဝႃႈ ၽၢႆႇၽူဝ်ၵေႃႈပဵၼ်ၸိူင်ႉၼၼ်ဝႃႈ။ ၵမ်းၼႆႉ ထိုင်ပေႃႈမႄႈၶဝ်တၢႆၵႂႃႇယဝ်ႉၼႆၼႆႉ ၶဝ်သွင်ၵေႃႉၽူဝ်မေးၼႆႉ ၵွပ်ႈပိူဝ်ႈဝႃႈ ပေႃႈမႄႈႁဵတ်းၼႄဝႆႉယဝ်ႉၼႃႇ။ ဢမ်ႇယၢမ်ႈႁဵၼ်းလိၵ်ႈႁဵၼ်းလၢႆးလူး မီးငိုၼ်းၶမ်းၼမ်ၵႃႈႁိုဝ်ၵေႃႈ မူတ်းယူႇၼင်ႇၵဝ်ႇ။ ၵိၼ်ၵိၼ်ၸၢႆႇၸၢႆႇ ပေႃးဢမ်ႇႁႃၵေႃႈသဵင်ႈ။ ႁႃ ပေႃးဢမ်ႇၸၢႆႇၵေႃႈ သမ်ႉသႃးၼင်ႇၵဝ်ႇဝႃႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်တႄႉ ဢမ်ႇမီးယဝ်ႉ။ ႁႃ ပေႃးဢမ်ႇၸၢႆႇၼႆႉ ၵၢပ်ႈပၢၼ်မိူဝ်ႈၵူႈပွၵ်ႈၼႆႉမီးဝႃႈ။ ႁႃလႆႈမႃး ပေႃးဢမ်ႇၼႃၵိၼ်ၼႃၸၢႆႇၵေႃႈမီးဝႃႈ။ မိူဝ်ႈၼၼ်ႉၼႆႉ ၵိၼ်ၵိၼ် ၸၢႆႇၸၢႆႇ သမ်ႉဢမ်ႇႁႃၼၼ်ႉၼႃႇ ၵိၼ်ဢၼ်ၵဝ်ႇတိၵ်းတိၵ်းၼၼ်ႉၼႃႇ။ သင်ဝႃႈ ၼႂ်းပထမဢယွႆႇၼႆႉ ပေႃးဝႃႈၶဝ်ႁူႉ ၶဝ်ဢမ်ႇလိုမ်းတူဝ် ၶဝ်ယူႇၼႂ်းၵႂၢမ်းဢပမႃႇတ ပေႃးဝႃႈၶဝ်ၵႃႉၶဝ်ၶၢႆထႅင်ႈၼႆၸိုင် ၶဝ်တေပဵၼ်သထေးမၢႆၼိုင်ႈဝႃႈ။ ၶဝ်ၽူဝ်မေးၼႆႉ တေပဵၼ်သထေးမၢႆၼိုင်ႈဝႃႈ။ ယွၼ်ႉပိူဝ်ႈၼၼ်ၼႆ ၶဝ်လူင်တူဝ်လိုမ်းၶိင်းလႄႈ ၶဝ်ၵေႃႈယူႇၸရိူဝ်ႈၸရႃႇၵႂႃႇ ၼႂ်းပထမၼၼ်ႉ ၼႂ်းပထမဢယွႆႇၼၼ်ႉ။ ၼႂ်းပထမဢယွႆႇၵေႃႈ ဢဝ်တင်ႈတႄႇဢၼ်ႁူႉၵႂၢမ်း တေႃႇထိုင်ဢသၢၵ်ႈ 25 ဝႃႈ ႁွင်ႉဝႃႈ ပထမဢယွႆႇဝႃႈ။ သင်ဝႃႈ ၵေႃႉၽူဝ်ၼႆႉ ပေႃးမႃးႁဵတ်းၵၢၼ်တြႃးၼႆၼႆႉ တေပဵၼ်ရႁၼ်းတႃႇဝႃႈ။ ၵေႃႉမေးၼၼ်ႉ ပေႃးမႃးႁဵတ်းၵၢၼ်တြႃး တေပဵၼ်ဢၼႃႇၵၢမ်ႇဝႃႈ။ ၵမ်းၼႆႉ တုတိယဢယွႆႇမႃးၼႆ သင်ဝႃႈၶဝ် လူင်တူဝ်လိုမ်းၶိင်းၼႆလႄႈ သမ်ႉႁဵတ်းတၢင်းၵႃႉတၢင်းၶၢႆၼႆၼႆႉ ၶဝ်တေပဵၼ်သထေးမၢႆသွင်ဝႃႈ။ ပေႃးဝႃႈၶဝ်မႃးႁဵတ်းၵၢၼ်တြႃးၼႆၼႆႉ ၵေႃႉၽူဝ်ၼႆႉ တေပဵၼ်ဢၼႃႇၵၢမ်ႇဝႃႈ၊ ၵေႃႉမေးၼႆႉ သမ်ႉတေပဵၼ်သၵိတႃႇၵၢမ်ႇဝႃႈ။ ဢၼ်ၼႆႉၵေႃႈ ဢမ်ႇႁဵတ်းဝႃႈ ၼႂ်းတုတိယဢယွႆႇၼႆႉ။ တုတိယဢယွႆႇၼႆႉ ဢသၢၵ်ႈၵႃႈႁိုဝ်လႃႇ၊ ဢသၢၵ်ႈ 25 တေႃႇထိုင် 50 ဝႃႈ၊ ႁွင်ႉဝႃႈ တုတိယဢယွႆႇ။ ဢၼ်ၼႆႉၵေႃႈ ၶဝ်ဢမ်ႇႁဵတ်းဝႃႈ၊ ၵွပ်ႈပိူဝ်ႈၶဝ်ဢမ်ႇယၢမ်ႈမီး ဢမ်ႇယၢမ်ႈႁဵတ်း ဢမ်ႇယၢမ်ႈၵႃႉ ဢမ်ႇယၢမ်ႈၶၢႆၼၼ်ႉၼႃႇ၊ ၵုမ်ႇၵႃႈၵိၼ်ၵိၼ်မူၼ်ႈမူၼ်ႈပျေႃႇပျေႃႇ ထၢင်ႇဝႃႈ ငိုၼ်းၶမ်းၼႆႉ တေဢမ်ႇမေႃသဵင်ႈၼၼ်ႉၼႃႇ။ သမ်ႉဢမ်ႇမီးလၢႆးႁဵတ်းလၢႆးႁႃလူး၊ သမ်ႉဢမ်ႇမေႃၵႃႉမေႃၶၢႆလူး၊ ၵုမ်ႇၵႃႈၵိၼ်ဢၼ်ၵဝ်ႇ တိၵ်းတိၵ်းၵေႃႈ သဵင်ႈၵူၺ်းလူး။ ၵိၼ်ယူႇၸၢႆႇယူႇ တိၵ်းတိၵ်းၵေႃႈ သမ်ႉဢမ်ႇႁႃမႃးသႂ်ႇထႅင်ႈၵေႃႈ မၼ်းၵေႃႈမူတ်းယူႇၵူၺ်းၼင်ႇၵဝ်ႇ။ ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇၶုၵ်းၸႂ်လႆႈဝႃႈ။ ၵမ်းၼႆႉ ထိုင်တီႈတုတိယဢယွႆႇမႃးၼႆႉ တုတိယဢယွႆႇ ဢဝ် ပထမ တုတိယ တတိယ ဢယွႆႇမႃးၼႆၼႆႉ သင်ဝႃႈၶဝ်သမ်ႉႁူႉတူဝ်လႄႈ ႁဵတ်းၵူၼ်းၵႃႉၵူၼ်းၶၢႆၼႆၼႆႉ ၶဝ်တေပဵၼ်သထေးမၢႆသၢမ်ဝႃႈ။ ပေႃးဝႃႈမႃးႁဵတ်းၵၢၼ်တြႃးၼႆႁမ်ႉ ၵေႃႉၽူဝ်ၼႆႉတေပဵၼ်သၵတိႇတႃႇၵၢမ်ႇဝႃႈ၊ ၵေႃႉမေးၼႆႉသမ်ႉတေပဵၼ်သေႃးတႃႇပၢၼ်ႇဝႃႈ။ တတိယဢယွႆႇၼႆႉပဵၼ်သင်ၼႃႇ၊ ဢဝ်ဢသၢၵ်ႈ 50 တေႃႇထိုင် 75 ဝႃႈ။ ၵမ်းၼႆႉထိုင်ဢသၢၵ်ႈၶဝ် 75 76 မႃးၼႆႉ ငိုၼ်းၶမ်းဢမ်ႇမီးယဝ်ႉၼႃႇ၊ မီးသင်ၵေႃႈၶၢႆ၊ လုၵ်ႈၸၢင်ႈလုၵ်ႈသင်ၵေႃႈ မၼ်းဢမ်ႇမီးယဝ်ႉၼႃႇ၊ တေၵႂႃႇၵႃႉၵႂႃႇၶၢႆၵေႃႈ မၼ်းဢမ်ႇတၼ်းယဝ်ႉၼႃႇ။ တေၵႂႃႇဢုပ်ႇၵႂႃႇလၢတ်ႈသင်ၵေႃႈ မၼ်းဢမ်ႇၶိုၵ်ႉဢမ်ႇတၼ်းယဝ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆဝႃႈ သုမ်းဝႃႈသုမ်းယဝ်ႉဝႃႈ၊ ၼႂ်းၽဝၸၢတ်ႈၼႆႉၵေႃႈသုမ်းဝႃႈ၊ ၽဝၸၢတ်ႈၼႃႈၵေႃႈ သမ်ႉတေသုမ်းထႅင်ႈဝႃႈ။ ယွၼ်ႉပိူဝ်ႈသင်လႃႇ၊ မၢင်ပွၵ်ႈမၢင်ၽဝ်ႇ ႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼႆႉ ယႃႇပေႁႂ်ႈယူႇၸမ်၊ သူင်ႇပၼ်ၶဝ်ႁဵၼ်းလိၵ်ႈႁဵၼ်းလၢႆးတိၵ်းတိၵ်း၊ ပၼ်ႁႅင်းပၼ်ဝႃႇပၼ်ႁႅင်းၶဝ်တိၵ်းတိၵ်း။ ၼင်ႇႁိုဝ်လႄႈ ၶဝ်တေမီးပိင်ႇၺႃႇတၢင်းႁူႉ။ ၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း၊ ၼုမ်ႇၼုမ်ႇၵေႃႈ မၼ်းတေသူၼ်းၶဝ်ၼင်ႇၵဝ်ႇ။ ပေႃးဝႃႈမၼ်းၼုမ်ႇ ပေႃးမၼ်းႁဵတ်းၼႆႉ မၼ်းၸဵဝ်းထိုင်တီႈဢၼ်သုတ်းယွတ်ႈၼၼ်ႉၼႃႇ။ ပေႃးၼုမ်ႇၼုမ်ႇႁဵတ်း၊ ပေႃးၵၢင်ၵၢင်ႁဵတ်းၼႆၵေႃႈ ႁႅင်းၵမ်လင်းႁဝ်းၵေႃႈ မၼ်းၵေႃႈဢမ်ႇမိူၼ်ၵဝ်ႇ။ ပေႃးထိုင်တီႈပၢႆပၢႆႁဵတ်းၼႆၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ၼႆႉမၼ်းမီးသႃႇသၼသၢၵ်ႈသေႇ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႃႇ။ ၵူဝ်မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၵၢၼ်တြႃးဢၼ်ဝႃႈၼၼ်ႉ ၵၢၼ်မၢၵ်ႈမီးၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးႁေႃးၵပ်းၵၢႆႇလူၺ်ႈလွင်ႈသုတၼ်ႇတႃႇၼၼ်ႉ ၵပ်းၵၢႆႇလူၺ်ႈလွင်ႈပၢႆးမၢၵ်ႈမီးၼႆႉ ၵပ်းၵၢႆႇလူၺ်ႈလွင်ႈလေႃးၵုတ်ႉတရႃႇ တိုၼ်းႁေႃးၵိုၵ်းၵၼ်ၵႂႃႇမႃးသွင်ဢၼ်။ ပေႃးဝႃႈႁဵတ်းတၢင်းၵႃႉတၢင်းၶၢႆၵေႃႈ တေပဵၼ်သထေးမၢႆၼိုင်ႈ၊ ၵွပ်ႈပိူဝ်ႈဢမ်ႇမေႃၵႃႉဢမ်ႇမေႃၶၢႆ ဢမ်ႇမေႃလိၵ်ႈမေႃလၢႆးၼၼ်ႉၼႃႇ၊ မီးၵိူဝ်ၵေႃႈၵိၼ် ၵိၼ်ၸၢႆႇၸၢႆႇၵေႃႈ မူတ်းၵေႃႈသဵင်ႈၵူၺ်း။ မၼ်းတေၵႂႃႇလိူဝ်သင်လႃႇ။ ပေႃးႁဵတ်းၵၢၼ်တြႃး မိူဝ်ႈဢႃႇယုဢသၢၵ်ႈႁဝ်းယင်းတိုၵ်ႉၼုမ်ႇၼုမ်ႇ ပူၼ်ႉ 7 ၶူပ်ႇၵႂႃႇထိုင်ဢႃႇယု 25 ၼႆႉ မၼ်းတေထိုင်တီႈထိုင်တၢင်းလႆႈၼၼ်ႉၼႃႇ။ ပေႃးႁဝ်းတိုၵ်ႉၼုမ်ႇၼႆႉ ဢယုင်ႇဢၼ်ယႃႉဢၼ်ၵဝ်း မၼ်းၵေႃႈဢမ်ႇပေႃးမီးၼမ်လူး။ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃးၼႆႉ ႁဝ်းသမ်ႉတေမႃးႁဵတ်းၵၢၼ်တြႃးၼႆႉ မၼ်းၶႂ်ႈယၢပ်ႇဢႃႈ၊ သမ်ႉလူဝ်ႇလဵင်ႉလုၵ်ႈလဵင်ႉမေး လူဝ်ႇလဵင်ႉၽူဝ်။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈလဵင်ႉမေးၵူၺ်းၼႃႇ၊ မေးလဵင်ႉၽူဝ်ၵေႃႈမီးလူး။ ပေႃႈၼႆႉသမ်ႉလဵင်ႉလုၵ်ႈၵေႃႈဢမ်ႇၵႃးလဵင်ႉ ပေႃႈမႄႈလဵင်ႉလုၵ်ႈဢမ်ႇၵႃး လဵင်ႉပႃးလၢၼ်ပႃးလႅင်ၵေႃႈသမ်ႉမီးၼင်ႇၵဝ်ႇ။ ၵႃႈပၢၼ်ၼႆႉ မၼ်းပိၼ်ႈၽူၼ်ၵႂႃႇမူတ်းယဝ်ႉၼႃႇ၊ မၼ်းဢမ်ႇမိူၼ်မိူဝ်ႈၵႃႈပၢၼ်မိူဝ်ႈၵူႈပွၵ်ႈပွၵ်ႈ။ ၼႂ်းပထမဢယွႆႇဢၼ်ဝႃႈၼၼ်ႉ ႁဝ်းတေႁဵတ်းသင်ၵေႃႈ ႁဝ်းလႅတ်းလႅတ်းသႅဝ်းသႅဝ်းၼၼ်ႉၼႃႇ။ တုတိယဢယွႆႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မၼ်းၵေႃႈယင်းမီးသုၼ်ႇလႆႈသုၼ်ႇပဵၼ်ယူႇ။ မိူဝ်ႈဢႃႇယုႁဝ်းဢမ်ႇပႆႇၸမ် 50 ၼၼ်ႉၼႆၵေႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ လႆႈဝႃႈလၼ်ႇၵၼ်ႇယူႇၼင်ႇၵဝ်ႇ။ ၵမ်းၼႆႉ ပေႃးပူၼ်ႉ 50 တေႃႇထိုင် 75 ၼႆၵေႃႈ မၼ်းၵေႃႈယင်းမီးသုၼ်ႇလႆႈသုၼ်ႇပဵၼ်ၼင်ႇၵဝ်ႇ။ ဝၢႆးသေ ပေႃး 80 ၶိုၼ်ႈလိူဝ်လိူဝ်ၼႆ ႁဵတ်းသင်ၵေႃႈ မၼ်းဢမ်ႇပေႃးၶႂ်ႈၶႅမ်ႉဢႃႈ၊ ဢမ်ႇပေႃးၶႂ်ႈမိူၼ်ၵဝ်ႇဢႃႈ။ ပေႃးဢမ်ႇမီးပႃႇရမီႇဝႆႉတဵမ်တဵမ်ထူၼ်ႈထူၼ်ႈ ဢမ်ႇမီးလွင်ႈတၢင်းၶႂ်ႈလႆႈ ဢမ်ႇၵိူတ်ႇသင်ႇဝေႇၵတြႃးတႄႉတႄႉ ဢၼ်ဝႃႈတႄႉၵေႃႈ ဢမ်ႇၼပ်ႉတေႃႇတေထူပ်းငၢႆႈငၢႆႈဝႃႈ။ ၼႆႉ မိူၼ်ပေႃႈဝုၼ်ႇထီးႁဝ်းတႄႉၵေႃႈ မၼ်းၸဝ်ႈတႄႉ လႆႈသင်ႇဝေႇၵတြႃး မိူဝ်ႈဢႃႇယု 78 ၼႃႇ၊ 78 79 ၸင်ႇတေလႆႈတြႃး။ ဢၼ်ၼႆႉၵေႃႈ ပိုၼ်ႉထၢၼ်တီႈမၼ်းၸဝ်ႈၵေႃႈမီးဝႆႉဢႃႈ။ ပေႃးဝႃႈမၼ်းၶႂ်ႈလႆႈတႄႉတႄႉ ဢိမ်ႇမိူဝ်ႇၸၢၼ်ႈတႄႉတႄႉတႄႉ တႃႇမၼ်းတေထူပ်းၼႆႉ မၼ်းယၢပ်ႇၼႃႇဝႃႈ။ ပေႃးမၼ်းဢမ်ႇမီးၽူႈသင်ႇၽူႈသွၼ် ဢမ်ႇမီးလွၵ်းလၢႆးဢၼ်လႆႈႁဵၼ်းလႆႈႁူႉဝႆႉၼႆၵေႃႈ ပိူဝ်ႈမၼ်းၸဝ်ႈၵေႃႈ သမ်ႉလႆႈႁဵၼ်းဝႆႉၼႂ်းပရိယတ်ႉ ၼႂ်းဢၽိထမ်ႇမႃႇ ၼႂ်းပိတၵၢတ်ႈသၢမ်ၵွင်ၼၼ်ႉ မၼ်းၸဝ်ႈၵေႃႈယၢမ်ႈႁဵၼ်းမႃး လွင်ႈၽိုၵ်းလွင်ႈၸၢင်ႈလွင်ႈတိုဝ်းၵမ်ၼႆၵေႃႈ မၼ်းၸဝ်ႈၵေႃႈၽိုၵ်းမႃးလၢႆတီႈလၢႆတၢင်း သမ်ႉယၢမ်ႈႁဵတ်းသလႃႇပျႃႉၵမ်ႇမထၢၼ်းၵေႃႈ ႁဵတ်းမႃးမူတ်းမူတ်းၼင်ႇၵဝ်ႇ။ ၵွပ်ႈပိူဝ်ႈပိုၼ်ႉထၢၼ်ဢၼ် လွင်ႈတၢင်းႁဵၼ်းပရိယတ်ႉတိၼႆႉ ၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉလႄႈ မၼ်းၸဝ်ႈၸင်ႇလႆႈဢဝ်ၶေႃႈထမ်းဢၼ်ၼၼ်ႉ မႃးဝူၼ်ႉၶူၼ်ႉၶႆႈလႄႈ ၸင်ႇလႆႈတႅပ်းတတ်းဝႃႈ ဢၼ်တူဝ်ၸဝ်ႈၵဝ်ႇလႆႈၸၢင်ႈတိုဝ်းၵမ်မႃးၼႆႉ သင်ဝႃႈမၼ်းထူပ်းတြႃးၼႆၵေႃႈ မၼ်းထူပ်းဢဝ်ဢႃႈ။ ႁဵတ်းမႃးၼႂ်းၶၢဝ်းတၢင်း 14 15 ဝၼ်းၼႆႉ ယွၼ်းလပ်းယွၼ်းၼွၼ်းဝႃႈ ႁဵတ်းၵၢၼ်တြႃးၼႆႉ ပေႃးဝႃႈမၼ်းပဵၼ်ဢၼ်တႄႉၼႆၵေႃႈ ထုၵ်ႇလီထူပ်းဢဝ်ဢႃႈ။ မိူဝ်ႈမၼ်းၸဝ်ႈဢမ်ႇပႆႇႁူႉတိူဝ်ႉတႄႉၵေႃႈ ပေႃးၼင်ႈၵႂႃႇ 1 ၼႃႇရီႇ ပေႃးမၼ်းၵူၼ်ႉၶိုၼ်ႈမႃးၵေႃႈ သမ်ႉလုၵ်ႉပႆပႆပၼ်၊ ပေႃးပႆဢႃႈ သမ်ႉၶိူဝ်း သမ်ႉၸုၵ်းပၼ်၊ ပေႃးၸုၵ်းပၼ်ယဝ်ႉ သမ်ႉၼင်ႈပၼ် ဢမ်ႇၼွၼ်းဝႃႈ၊ တိုၼ်းဢမ်ႇယွမ်းၼွၼ်းဝႃႈ။ ႁဵတ်းၸိူင်ႉၼႆဝႃႈ၊ ႁဵတ်းၸိူင်ႉၼႆ တၢၼ်ႇၼၼ်ႉတၢၼ်ႇလိူဝ်ၼႆၵေႃႈ ဢမ်ႇပႆႇထူပ်းဝႃႈ တြႃးၼႆႉ။ မၼ်းၸဝ်ႈၵေႃႈ ၸင်ႇလႆႈမႃးဝူၼ်ႉဝႃႈ မိူဝ်ႈၵူႈပွၵ်ႈတႄႉ မၼ်းဝႃႈ သိၼ် သီႇလ သမႃႇထိ ၼၼ်ႉၼႃႇ၊ ပိူၼ်ႈၵေႃႈဝႃႈၵၼ်ၸိူင်ႉၼၼ်ၼေႃႈ။ မၼ်းၸဝ်ႈဝႃႈၼႆ တြႃးၽြႃးပဵၼ်ၸဝ်ႈၼႆႉ ဢၼ်ဝႃႈဝႆႉၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိလူး၊ ဢၼ်ပိူၼ်ႈမႃးဝၢင်းၵၼ်ၼႆႉ ပိူၼ်ႈသမ်ႉဝႃႈ သီႇလ သမႃႇထိ ပိင်ႇၺႃႇၼႆႉ မၼ်းဢမ်ႇၸႂ်ႈလူးၼႆ။ မၼ်းၸဝ်ႈၵေႃႈ ၸင်ႇလႆႈမႃးဝူၼ်ႉၼႆလႄႈ ယၢတ်ႇၼမ်ႉပႅတ်ႈသဵင်ႈသဵင်ႈဝႃႈ ဢၼ်တူဝ်ၸဝ်ႈၵဝ်ႇလႆႈႁဵၼ်းလႆႈႁူႉမၼ်းၼၼ်ႉ သင်ဝႃႈမၼ်းထူပ်းၵေႃႈ မၼ်းထူပ်းဢဝ်ဢႃႈ တြႃးၼႆႉ၊ ဢၼ်ၵဝ်လႆႈႁဵၼ်းမႃး ၵူႈတီႈၵူႈတၢင်းၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈသဵၼ်ႈတၢင်းမၼ်းဢႃႈ၊ ၼႆႉယၢတ်ႇၼမ်ႉပႅတ်ႈဝႃႈ။ ၸိူဝ်းတီႈမႃးဝူၼ်ႉၶုၵ်းၸႂ်လႆႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ ဢၼ်ႁဝ်းလႆႈဢဝ်မႃးၵျၢင်ႉတိုဝ်းၵမ်ၵၼ် ၽွင်းယၢမ်းမိူဝ်ႈလဵဝ်ၼၼ်ႉ။ ၵွပ်ႈပိူဝ်ႈဝႃႈ ပေႃႈဢုၼ်ႇထီးႁဝ်း မၼ်းလႆႈပဵၼ်တူဝ်ထူပ်းမႃးလႄႈ ၸင်ႇတေလႆႈဢဝ်မႃးသင်ႇသွၼ်ပၼ်ႁဝ်း တီႈပဵၼ်လုၵ်ႈၼွင်ႉတပႄး တေႃႇတႄႉလႆႈၶီႈၶႅပ်းတိၼ် ပေႃႈဢုၼ်ႇထီးၵူၺ်းၼင်ႇၵဝ်ႇ။ ၵူၼ်းႁေႃးမၼ်းၵေႃႈ တေႃႇတႄႉလႆႈဢဝ်မႃးႁေႃး မႃးမွၵ်ႇပၼ်တၵႃႇႁဝ်းၶဝ် ၽူႈၵျၢင်ႉတိုဝ်းၵမ်ႁဝ်းၶဝ် ပေႃးလႆႈႁူႉလႆႈႁၼ် ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉ ၽႂ်ပဵၼ်ၵေႃႉႁႃမႃး ယဝ်ႉၵေႃႈ သမ်ႉႁူႉႁၼ်မိူဝ်ႈလႂ် သမ်ႉလႆႈထူပ်းလႆႈၺႃးမိူဝ်ႈလႂ်ၼႆႉ မၼ်းၸဝ်ႈၵေႃႈ ၸင်ႇတေမႃးဝူၼ်ႉ ၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၼႂ်းဢၼတ်ႉတလၵ်ႉၶၼသုတ်ႈၼႆႉ မၼ်းဝႃႈဝႆႉ ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ႁေႃး 5 ဝၼ်းထတ်းၵၼ်ၼႃႇ။ ဢဝ်တင်ႈတႄႇလိူၼ် 8 လွင်ႈ 1 ၶမ်ႈ တေႃႇထိုင်လွင်ႈ 5 ၶမ်ႈ ပေႃးၽၢႆႇတႆး။ ပေႃးဝႃႈၽၢႆႇမိူင်းၼႆႉ ပိူၼ်ႈႁွင်ႉဝႃႈ လိူၼ် 9 လွင်ႈ 1 ၶမ်ႈ တေႃႇထိုင်လိူၼ် 9 လွင်ႈ 5 ၶမ်ႈ။ ၵွပ်ႈပိူဝ်ႈမၼ်းပဵၼ်တြႃးဢၼ်လိုၵ်ႉလမ်ႇၼႃႇၼႆလႄႈ တေလႆႈႁေႃးတႄႉတႄႉ မၼ်းၸင်ႇတေပွင်ႇၸႂ်ၼႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မၼ်းၸဝ်ႈၸင်ႇတေဢဝ် ရူႇပၶၼ်ႇထႃႇ ဢၼတ်ႉတႃႇဝႃႈ ဢဝ်ပဵၼ်တြႃး၊ ဢဝ်ၸဝ်ႈၵေႃးရၺ်ႇၺၼႆႉ ပဵၼ်သြႃႇဝႃႈ။ ၵွပ်ႈပိူဝ်ႈသင်ၼႃႇ ပေႃႈဢုၼ်ႇထီးၼႆႉ ပေႃးမၼ်းၼင်ႈၼႆၼႆႉ မၼ်းမီးလူမ်းၵဵဝ်ႇၶိုၼ်ႈၶႃဝႃႈ၊ ပေႃးၼင်ႈႁိုင်တႄႉတႄႉ ဢမ်ႇလႆႈဝႃႈ။ ပေႃး 1 ၸူဝ်ႈမူင်းပၢႆပၢႆမႃးၼႆႉ ၶိုၼ်ႈဢဝ်ဝႃႈ၊ ပေႃးၶိုၼ်ႈၼႆႉ ဢမ်ႇၶႂ်ႈၶၢမ်ႇလႆႈဢႃႈ။ ပေႃးၶၢမ်ႇလႆႈၵေႃႈ ပိၼ်ႇၼႆႉ သမ်ႉပႆပၼ်ၼၼ်ႉၼႃႇ။ ပေႃးပႆဢႃႈ ပေႃးႁိူဝ်ႉၼႆ သမ်ႉမႃးၼင်ႈၶိုၼ်း၊ သမ်ႉၸုၵ်းဢေႃႈ ပႆဢေႃႈ ၼင်ႈဢေႃႈ ၸုၵ်းဢေႃႈ ပႆဢေႃႈ ၼင်ႈဢေႃႈ ၸိူင်ႉၼႆတိၵ်းတိၵ်းဝႃႈ။ ၵမ်းၼႆႉတႄႉ ပဵၼ်ႁိုဝ်ၵေႃႈယဝ်ႉဝႃႈ၊ ၵဝ်တေဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈဝႃႈ၊ ဢဝ်ပိၺ်ႇၺႃႇ သီႇလ သမႃႇထိ ဢွၼ်ႁူဝ်ဝႃႈ။ မၼ်းၸဝ်ႈၵေႃႈ ၸင်ႇတေမႃးတင်ႈဢထိထၢၼ်ႇလီလီ ၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉၼၼ်ႉၼႃႇ။ ၼႂ်းၽြႃးပဵၼ်ၸဝ်ႈ သမ်ႉႁေႃးဝႆႉ မိူဝ်ႈဢၼ်မၼ်းၸဝ်ႈတေလႆႈတြႃး မိူဝ်ႈတေပဵၼ်ပုတ်ႉထၼၼ်ႉ မိူဝ်ႈလိူၼ် 6 ၶိုၼ်ႈယူႇ 14 ၶမ်ႈ မၼ်းၸဝ်ႈၸင်ႇလႆႈၼင်ႈမႁႃႇပရိၼ်ႇၼႆႉလႄႈ တင်ႈဢထိထၢၼ်ႇလီလီဝႃႈ ၼိုင်ႈ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇလုၵ်ႉတီႈၼႆႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း တင်ႈဢထိထၢၼ်ႇၸိူင်ႉၼၼ်ဝႃႈ။ ၸဝ်ႈပူႇထီးၵေႃႈ ႁဵတ်းၸိူင်ႉၼၼ်ၼင်ႇၵဝ်ႇဢႃႈ။ မၼ်းၵေႃႈမႃးၼင်ႈ ယဝ်ႉၵေႃႈၼင်ႈမႁႃႇပရိၼ်ႇဝႃႈၼႆ။ မိူဝ်ႈဢွၼ်တၢင်းၼႆႉ ၼင်ႈယူဝ်းယူဝ်းၵေႃႈ ၼင်ႈယူဝ်းယူဝ်း ထမ်ႇမတႃႇၵေႃႈ ယင်းၵဵဝ်ႇၼႆႉ ယင်းၶိုၼ်ႈယူႇဝႃႈ။ ဢၼ်ၵဵဝ်ႇၶိုၼ်ႈၼႆႉ ပဵၼ်လွင်ႈသင်ၼႆဝႃႈ။ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ႁူဝ်ၼၼ်ႉ ၺႃးငူးသၵ်းဝႃႈ။ ယဝ်ႉၵေႃႈ ၺႃးမၢၵ်ႇၵွင်ႈဝႃႈ မိူဝ်ႈႁဵတ်းသိုၵ်းၼၼ်ႉ။ ယွၼ်ႉပိူဝ်ႈၼၼ်လႄႈ ပေႃးၼင်ႈႁိုင်ႁိုင်ၼႆႉ ၵဵဝ်ႇၼႆႉ ၶိုၼ်ႈတိၵ်းတိၵ်းဝႃႈ ဢမ်ႇၶၢမ်ႇလႆႈဝႃႈ မၼ်းလိူဝ်ၸႂ်ၼႃႇဝႃႈ။ ၵေႃႈလႄႈ ပေႃးမႃးၼင်ႈမႁႃႇပရိၼ်ႇၼႆႉ တင်ႈဢထိထၢၼ်ႇၶၢတ်ႇယဝ်ႉဝႃႈ တၢႆမီးသွင်တၢႆၼႃႇ။ ပေႃးၵူၼ်းတၢႆပဵၼ်ၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈ တိုၼ်းဢမ်ႇသုမ်းဢႃႈ ၼႆဝႃႈ။ ၼင်ႈမႁႃႇပရိၼ်ႇၼႆႉၵေႃႈ လပ်းတႃတူၺ်းလဵဝ်ၼႆ။ ပေႃးၸမ် 1 ၸူဝ်ႈမူင်းပၢႆပၢႆမႃးၼႆႉ ၵဵဝ်ႇၼႆႉ လုၵ်ႉမႃးတၢင်းလႂ်ၵေႃႈ ဢမ်ႇႁူႉဝႃႈ။ မိူဝ်ႈၸႂ် မိူဝ်ႈဢမ်ႇပႆႇႁၼ်ၸဵပ်းတူဝ်ၼၼ်ႉ ၶုၵ်းၸႂ်လႆႈႁိူၼ်းယူႇဝႃႈ၊ ၵမ်းၶုၵ်းၸႂ်လႆႈမေး၊ ၵမ်းၶုၵ်းၸႂ်လႆႈႁူင်းသီၵဝ်ႇ ႁူင်းသီမႂ်ႇ တိုၵ်ႉဢၼ်ႁဵတ်းယူႇ၊ ၵမ်းၶုၵ်းၸႂ်လႆႈမႃ ဢၼ်ထွမ်ႇၵမ်းၼၼ်ႉ၊ ၵမ်းၶုၵ်းၸႂ်လႆႈၵႃး ၶုၵ်းၸႂ်လႆႈလုၵ်ႈ တိၵ်းတိၵ်းဝႃႈ။ ၵမ်းၼႆႉ ပေႃးမၼ်းၸဵပ်းမႃးၼႆႉ မၼ်းဢမ်ႇမီးဝႃႈ ႁၢႆမူတ်းဝႃႈၼၼ်။ မၼ်းမႃးတီႈၶႃၼႆႉဝႃႈ ၶႃၶိုၼ်ႈဝႃႈ ၵဵဝ်ႇၼႆႉ တေၶိုၼ်ႈဝႃႈ။ တၢႆၵေႃႈတၢႆ ပဵၼ်ၵူၼ်းၸၢႆးၼေႃႈ ဢထိထၢၼ်ႇၼၼ်ႉလႄႈ မၼ်းတေၶၢတ်ႇတေပုတ်းၵေႃႈ ပွႆႇမၼ်းၼႆႉ ပဵၼ်ႁိုဝ်ၵေႃႈယဝ်ႉ။ ပေႃးဝႃႈၼင်ႈႁိုင်ၼၢၼ်းမႃး ၸမ် 2 ၸူဝ်ႈမူင်းၵေႃႈ ဢဝ်ႁၢႆပႅတ်ႈဝႃႈၼၼ်။ ဢဝ်ႁၢႆပႅတ်ႈၵမ်းလဵဝ်ဝႃႈ။ တေႃႇထိုင်ပေႃးလႆႈမႃးပဵၼ်သြႃႇသုမႃးလူင်ငဝ်ႈႁဝ်း လႆႈမႃးၸီႉမႃးသင်ႇမႃးသွၼ် ပၼ်ႁဝ်းႁႃး ႁဝ်းၵေႃႈသမ်ႉပဵၼ်လုၵ်ႈၼွင်ႉတပႄးလႄႈ သမ်ႉၶိုၼ်းသိုပ်ႇ ၵႂၢမ်းသင်ႇၵႂၢမ်းသွၼ်ၶွင် ပဢုၼ်ႇထီးဝိၸိတထမ်ႇမ ပဵၼ်ၵူၼ်းတႆးၵေႃႉၼိုင်ႈ တီႈလႆႈထူပ်းတြႃး ၺႃးတြႃး ထိုင်တီႈပဵၼ်ယဝ်ႉတူဝ်ႈၵၢၼ်ၵႂႃႇ။ မိူဝ်ႈၶမ်ႈၶိုၼ်းဝၼ်းၼၼ်ႉၼၼ်ႉ မၼ်းၸဝ်ႈႁဵတ်းၵၢၼ်တြႃးၼႆႉ ယဝ်ႉၵႂႃႇယူႇသွင်မၢၵ်ႈသၢမ်မၢၵ်ႈဝႃႈ။ မၼ်းၸဝ်ႈၵေႃႈထၢင်ႇဝႃႈ မၼ်းယဝ်ႉသဵင်ႈသဵင်ႈၼင်ႇၵဝ်ႇ တီႈတႄႉမၼ်းဢမ်ႇယဝ်ႉ။ ၵၢၼ်တြႃးၼႆႉ မၼ်းပႆႇယဝ်ႉတီႈၼၼ်ႈတိူဝ်ႉ ပႆႇယဝ်ႉတီႈ ၽြႃးထၢတ်ႈလွႆသႅင်တိူဝ်ႉ။ မၼ်းၸဝ်ႈသမ်ႉမႃးယဝ်ႉၵၢၼ်တြႃးတီႈလႂ်လႃႇ မႃးယဝ်ႉတီႈထမ်ႈဝူဝ်း မႃးပဵၼ်ရႁၼ်းတႃႇတီႈထမ်ႈဝူဝ်း တေလႆႈမႃးယဝ်ႉတီႈၼၼ်ႈၵူၺ်း။ ၵႂၢင်ႈမႃးယူႇလၢႆပီၼင်ႇၵဝ်ႇဢႃႈ ထၢင်ႇပဵၼ်ရႁၢၼ်းတႃႇၼႆႉ ၶၢဝ်းတၢင်း 3 ပီ 5 ပီၼင်ႇၵဝ်ႇဢႃႈ။ တေလႆႈၵမ်းလိုၼ်းသုတ်းမႃး ဢႃႇယု 80 ပၢႆယဝ်ႉၼႆ တေလႆႈမႃးပဵၼ်ရႁၢၼ်းတႃႇ တီႈထမ်ႈဝူဝ်းဢႃႈ။ ယွၼ်ႉပိူဝ်ႈၼၼ်ၼႃႇ ပေႃးသြႃႇသုမႃးႁဝ်းပဵၼ်မဵဝ်းႁိုဝ်ၵေႃႈ ႁဝ်းတေပဵၼ်မဵဝ်းၼၼ်ႉၼႃႇ။ ပေႃးႁဝ်းၸွမ်းသဵၼ်ႈတၢင်းသြႃႇသုမႃးႁဝ်းၵေႃႈ မၼ်းၸဝ်ႈသမ်ႉဢဝ်ဢီႈသင်ပဵၼ်သြႃႇသုမႃးလႃႇ ဢဝ်ၸဝ်ႈၵေႃးရၺ်ႇၺ။ ၸဝ်ႈၵေႃးရၺ်ႇၺၼႆႉပဵၼ်သင်လႃႇ ထွမ်ႇၼႂ်းရူႇပၶၼ်ႇထႃႇဢၼတ်ႉတႃႇဝႃႈ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ၶႃၶိုၼ်ႈၶႃၵႅၼ်ႇ ပဵၼ်ၵဵဝ်ႇၶိုၼ်ႈၼႆလႄႈ ဢဝ်လွင်ႈၵဵဝ်ႇၶိုၼ်ႈၼႆႉ ပေႃးမၼ်းၶိုၼ်ႈမႃး ၶႃၸဵပ်း ၶႃဢမ်ႇမီး ၸဵပ်း ၸဵပ်းၼႆႉမီး ဢမ်ႇဝႃႈလႆႈလူး ဢၼတ်ႉတ။ ၶိုၼ်ႈ ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈလူး ဢၼတ်ႉတ။ ၶႃၶိုၼ်ႈမီး ၶိုၼ်ႈၼႆႉပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ ႁဵတ်းၸိူင်ႉၼႆတိၵ်းတိၵ်းဝႃႈ။ ၵမ်းပေႃးယဝ်ႉ တူၺ်းၵႂႃႇႁိမ်းၸမ် မွၵ်ႈ 2 ၸူဝ်ႈမူင်းၵေႃႈ ၽိုတ်ႉ ႁၢႆၵႂႃႇၵမ်းလဵဝ်ဝႃႈ။ ပေႃးႁၢႆၵႂႃႇၼႆ ၸႂ်ဢၼ်ၽူင်ႉၽူင်ႉပိဝ်ပိဝ်ၼႆႉ ႁၢႆပႅတ်ႈမူတ်းမူတ်းဝႃႈ။ ပဝ်ႇ ဝဝ် ယဵၼ် မူၼ်ႈ ၸူမ်းသိူဝ်း ၼွၼ်းလပ်းဝႃႈ။ ပေႃးပဵၼ်ၸိူင်ႉၼၼ် မၼ်းယဵၼ်သီႇဝႆႉ ၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉဢႃႈ။ ပေႃးပဵၼ်ၼၼ်ၵေႃႈ မၼ်းၸဝ်ႈၵေႃႈ ၵႂႃႇလုၵ်ႉၽၢႆႇဝဝ်ဝႆႉ သမ်ႉၶိုၼ်းမႃးၼင်ႈတေႃႇဝႃႈ။ ပေႃးၼင်ႈတေႃႇၸမ်တဵင်ႈၶိုၼ်းယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ ပေႃးမၼ်းၶၢတ်ႇၵေႃႈ ပုင်ႈၶိုၼ်ႈၵႂႃႇတီႈႁူဝ်ဝႃႈ။ ပေႃးပုင်ႈၶိုၼ်ႈၵႂႃႇတီႈႁူဝ်ၵေႃႈ ၸႂ်ၵိလေႇသႃႇ ဢၼ်တီႈမၼ်းမီးဝႆႉၼႆႉ မိူၼ်ၼင်ႇမၼ်းဝဝ်ၵႂႃႇမူတ်းမူတ်းဝႃႈ။ ၼႂ်းပၢၵ်ႇပုၼ်ႈၼႆႉ မီး 50 ဝႃႈ။ ၵမ်းၼႆႉ ပေႃးၸမ်ထိုင်မိူင်းလႅင်းၵေႃႈ ႁဵတ်းၸိူင်ႉၼၼ်ယဝ်ႉၵေႃႈ ဢဝ်မၼ်း လူႉႁၢႆၵႂႃႇ မူတ်းမူတ်းသဵင်ႈသဵင်ႈ ပဝ်ႇပႅတ်ႈမူတ်းမူတ်းဝႃႈ ဢမ်ႇမီးသင်ဝႃႈ။ ထၢင်ႇဝႃႈပဵၼ်ရႁၼ်းတႃႇဝႃႈ တီႈတႄႉမၼ်းဢမ်ႇၸႂ်ႈ။ ဝၢႆးသေၼၼ်ႉမႃး မၼ်းၸင်ႇလီၵွႆးၵွႆး ၽုတ်းၽုတ်းၽုတ်းဢွၵ်ႇမႃး ၵွႆးၵွႆးလႄႈ ၸင်ႇၶိုၼ်းမႃးသိုပ်ႇႁဵတ်းၵၢၼ်တြႃး ၸင်ႇတေလႆႈမႃးယဝ်ႉမိူဝ်ႈတီႈထမ်ႈဝူဝ်းၼၼ်ႉၼႃႇ။ ဢၼ်ၼႆႉပဵၼ်တူဝ်ထူပ်း သြႃႇသုမႃး ပေႃႈဢုၼ်ႇတီႇ ဝိၸိတထမ်ႇမ ၵေႃႉပဵၼ်ၸဝ်ႈတႆး လႆႈႁၼ်တြႃး။ ဢၼ်ၼႆႉၵေႃႈ ႁဝ်းၵေႃႈလီယုၵ်ႉယွင်ႈ လီၶတ်းၸႂ် ႁဝ်းပဵၼ်တႆး ဢၼ်ႁဝ်းႁူႉၵႂၢမ်းတႆးမိူၼ်ၵၼ်ၼႆၵေႃႈ ႁဝ်းလူဝ်ႇမေႃယုၵ်ႉယွင်ႈၵၼ်ၼၼ်ႉၼႃႇ။ ႁဝ်းလူဝ်ႇဝႆႉၵႃႈၶၼ်ၼိူဝ်ၵၼ်ၼၼ်ႉၼႃႇ။ ၵူၼ်းၵတ်ႉၵူၼ်းၶႅၼ်ႇၵေႃႈမီးၼမ်။ ပေႃးႁဝ်းဢမ်ႇယုၵ်ႉယွင်ႈၵၼ် ႁဝ်းၵုမ်ႇၵႃႈသႄႉၼႄးၵၼ်ယူႇတိၵ်းတိၵ်းၼႆၵေႃႈ မၼ်းဢမ်ႇမီးၶိုၼ်ႈယႂ်ႇမႂ်ႇသုင်လႆႈ။ ႁဝ်းတူၵ်း ႁဝ်းဢမ်ႇၶိုတ်းၵၢပ်ႈၶိုတ်းပၢၼ်မိူၼ်ပိူၼ်ႈ။ ႁဝ်းၵုမ်ႇၵႃႈတူၵ်းတၢမ်ႇလိူဝ်ပိူၼ်ႈတိၵ်းတိၵ်း။ တြႃးၵေႃႈမိူၼ်ၵၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈဢဝ်လွင်ႈတၢင်း ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉ ႁႂ်ႈပဵၼ်တွၼ်ႈသွၼ်ၶွင်ႁဝ်းၵႂႃႇ။ သြႃႇသုမႃးၶွင်ပေႃႈဝုၼ်ႇထီးႁဝ်းၼႆႉ ပဵၼ်ၸဝ်ႈၵေႃးရၼ်ႇယ။ ၵွပ်ႈပိူဝ်ႈၸဝ်ႈၵေႃးရၼ်ႇယၼႆႉ ဢဝ်လွင်ႈရူႇပၶၼ်ႇထႃႇဢၼတ်ႉတၼႆႉ ရူႇပၶၼ်ႇထႃႇဢၼိၸ်ႉၸႃႇ ရူႇပၶၼ်ႇထႃႇတုၵ်ႉၶႃႇ ရူႇပၶၼ်ႇထႃႇဢၼတ်ႉတ။ ဢၼ်ဝႃႈပဵၼ်တူဝ်ႁဝ်းၼႆႉ မၼ်းမီး မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇၵူၺ်း။ ဢၼ်ၼႆႉ ရူႇပၶၼ်ႇထႃႇဢၼိၸ်ႉၸႃႇ။ ရူႇပၶၼ်ႇထႃႇတုၵ်ႉၶႃႇ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ရူႇပၶၼ်ႇထႃႇဢၼတ်ႉတႃႇ ၵွပ်ႈပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ မၼ်းၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ။ ဢဝ်တီႈၼႆႈၵႂႃႇၵူၺ်း ၵေႃႈလႆႈတြႃးၵႂႃႇ။ ၸဝ်ႈၵေႃးရၼ်ႇယၼႆႉၵေႃႈ ၶိုၼ်ႈသၢမ်မၵ်ႉၵမ်းလဵဝ်ၼၼ်ႉ။ ပေႃးလႆႈထွမ်ႇရူႇပၶၼ်ႇထႃႇ ၶဝ်ႈၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၵေႃႈ ယင်းပႆႇတၼ်းထိုင်ၸႂ်တိူဝ်ႉ၊ ယင်းပႆႇတၼ်းထိုင်ၸဵပ်းတိူဝ်ႉ။ တေႃႇတႄႉ ပိုင်ႈဢိင်လိူဝ်သေဝႃႈ ဢၼ်ဝႃႈပဵၼ်တူဝ်ၵဝ်ၼၼ်ႉ ဢဝ်တူဝ်ၵဝ်ဢွၵ်ႇၵူၺ်း ၶိုၼ်ႈသၢမ်မၵ်ႉၵမ်းလဵဝ် ၸဝ်ႈၵေႃးရၼ်ႇယ။ မိူၼ်ၼင်ႇၸဝ်ႈပူႇထီးႁဝ်းၼႆႉၵေႃႈ ၶိုၼ်ႈမၵ်ႉၼိုင်ႈၵူၺ်း။ ၵွပ်ႈပိူဝ်ႈမိူၼ်ၼင်ႇ တၢပ်ႈပၢၼ်ႁဝ်းၽွင်းယၢမ်းလဵဝ်ၼႆႉ ပဵၼ်ပၵတိသႃႇဝၵၼႆႉ မၼ်းတေလႆႈတတ်းသႃႇသီႇပွၵ်ႈဢႃႈ၊ မၼ်းၵိုင်ႉၵၢင်ႉၶိုၼ်ႈၵမ်းလဵဝ်ဢႃႈ။ ပၵတိသႃႇဝၵၼႆႉ မၼ်းတေလႆႈတတ်းၵမ်းပွၵ်ႈပွၵ်ႈဝႃႈ၊ ပေႃးဢမ်ႇတတ်းသီႇပွၵ်ႈၼႆ မၼ်းဢမ်ႇယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉပဵၼ်ႁႅင်းတူဝ်ႁႅင်းၸႂ်။ ၵွပ်ႈပိူဝ်ႈဝႃႈ တြႃးတီႈဢၼ်ႁဝ်းလႆႈမႃးသင်ႇမႃးသွၼ်ၼၼ်ႉ လုၵ်ႉတီႈၽြႃးပဵၼ်ၸဝ်ႈမႃး၊ လုၵ်ႉတီႈၶေႃႈသင်ႇသွၼ် ၶွင်ဝုၼ်ၶမ်းၽြႃးပဵၼ်ၸဝ်ႈမႃး၊ လုၵ်ႉတီႈၸဝ်ႈရႁၢၼ်းတႃႇၶဝ် တင်းလင်ပူၼ်ႉမႃးလႄႈလႄႈ လုၵ်ႉတီႈသြႃႇသုမႃးႁဝ်း တီႈလႆႈဢဝ်မႃး တူဝ်ထူပ်းပႆလႄႈ လႆႈမႃးသင်ႇမႃးသွၼ်ႁဝ်းၼႆႉ။ ပေႃးသြႃႇသုမႃးႁဝ်းပဵၼ်မဵဝ်းႁိုဝ်ၼႆၵေႃႈ ႁဝ်းတေပဵၼ်မဵဝ်းၼၼ်ႉၼႃႇ။ မၼ်းမီးတီႈၽူႈၼမ်းဢႃႈ။ ပေႃးၽူႈၼမ်းပဵၼ်ႁိုဝ်ၵေႃႈ ႁဝ်းၵေႃႈတေလႆႈပဵၼ်ၸွမ်းၶဝ်ဢႃႈ။ ပေႃးၽူႈၼမ်းပဵၼ်ဢရိယႃႇ ႁဝ်းၵေႃႈတေလႆႈပဵၼ်ဢရိယႃႇ။ ပေႃးၽူႈၼမ်းၵတ်ႉၶႅၼ်ႇၼႆၵေႃႈ ႁဝ်းၵေႃႈတေလႆႈပဵၼ်ၵူၼ်းၵတ်ႉၶႅၼ်ႇၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ မၼ်းမိူၼ်ဝူဝ်းၼမ်းမူၼၼ်ႉၼႃႇ။ ပေႃးႁူဝ်ဢွၼ်ႇၵႂႃႇတၢင်းလႂ်ၵေႃႈ ႁၢင်ၵႂႃႇၸွမ်းသဵင်ႈသဵင်ႈၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၸင်ႇဝႃႈ ဢၶိင်ႇၶႃႈၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႆႉ ယႃႇႁႂ်ႈပူၼ်ႉၵႂႃႇလွၵ်ႇလွၵ်ႇလၢႆလၢႆၼႆႉ မၼ်းပဵၼ်ၶိင်ႇၶႃႈၶၢဝ်းယၢမ်း ဢၼ်လႂ်ဢၼ်ႁဝ်းသၢင်ႇထုၵ်ႇ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် ႁဝ်းယင်းတိုၵ်ႉႁဵတ်းလႆႈၼႆႉ ႁဝ်းလူဝ်ႇၶတ်းၸႂ်တိၵ်းတိၵ်းဢႃႈ။ ၵၢၼ်တြႃးၼႆႉ မၼ်းပဵၼ်ဢၼ်ၶေႃႈလမ်ႇလွင်ႈတႄႉတႄႉ။ ၵၢၼ်မၢၵ်ႈမီးလီပဵၼ်ၼၼ်ႉ ၵေႃႈၶိုဝ်းၵေႃႈ မေႃဢိမ်ႇ မေႃတိူင်ႇ မေႃသုတ်း ပေႃးယူႇပေႃးၵိၼ်ၵေႃႈပေႃး ႁဝ်းဢမ်ႇမီးၼီႈမီးသိၼ် ထုၵ်ႇၼီႈထုၵ်ႇသိၼ်မၼ်းၵေႃႈယဝ်ႉဢႃႈ။ ႁႃၵိူဝ်ႇၵေႃႈ မၼ်းဢမ်ႇမီးမိူဝ်ႈပေႃးႁေပွၵ်ႈ ထိုင်တီႈတၢႆၵႂႃႇၵေႃႈ တင်းလင်တီႈႁိမ်တီႈၶႃႈတီႈႁႅမ်ၵၼ်ၼႆႉ မၼ်းၵႂႃႇၸွမ်းႁဝ်းလႆႈသဵင်ႈ။ ဝႆႉႁႂ်ႈၵူၼ်းတင်းလင်တုၵ်ႉၶ ယွၼ်ႉႁဝ်းထၢင်ႇၵူၺ်း၊ ဝႆႉပဵၼ်ၽိုၼ်းပဵၼ်ၽႆးၵူၺ်း။ ပိူဝ်ႈၵၢၼ်တြႃးဢၼ်ဝႃႈၼႆႉ ပေႃးႁဝ်းလႆႈပိုင်ႈဢိင် ႁဝ်းလႆႈႁူႉ လႆႈၵျၢင်ႉတိုဝ်းၵမ်ဢဝ်ၼႆ တူဝ်ႁဝ်းၵေႃႈၵတ်းယဵၼ်၊ ၵူၼ်းၼႂ်းႁေႃၼႂ်းႁိူၼ်းႁဝ်းၵေႃႈၵတ်းယဵၼ်၊ ဝၢၼ်ႈၼၼ်ႉၵေႃႈၵတ်းယဵၼ်၊ မိူင်းၼၼ်ႉၵေႃႈၵတ်းယဵၼ်ၼႃႇ။ ပေႃးလႆႈထူပ်းတြႃးယဝ်ႉၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၸင်ႇဝႃႈ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိ ၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိ ၸ ဢေႇတမင်ႇၵလမုတ်ႉတမင်ႇ ဝႃႈ။ ၵႃႇလၶၢဝ်းယၢမ်းလႂ်ၼႆႉ ပေႃးႁဝ်းလႆႈထွမ်ႇတြႃး လႆႈၵျၢင်ႉတိုဝ်းၵမ်တြႃး လႆႈႁူႉႁၼ်သၽႃႇဝတြႃး ၶၢဝ်းယၢမ်းၼၼ်ႉၼႆႉ ၵႃႇလၶၢဝ်းယၢမ်းၼၼ်ႉၼႆႉ ပဵၼ်ၵႃႇလၶၢဝ်းယၢမ်းတီႈပဵၼ်မင်ႇၵလႃႇဝႃႈ။ ဢၼ်ၼႆႉႁဝ်း ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိ ၸ ၼၼ်ႉ ပတိရူႇပသ်ႉသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိ ၸ ဢေႇတမင်ႇၵလမုတ်ႉတမင်ႇ။ ဢွင်ႈတီႈဢၼ်လႂ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ဢွင်ႈတီႈတီႈၼၼ်ႈၼၼ်ႉ ပဵၼ်မင်ႇၵလႃႇ။ မိူၼ်ၼင်ႇႁဝ်းႁႃးလႆႈမႃး ၵျၢင်ႉတိုဝ်းၵမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ။ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီ။ ဢသေႇဝၼႃႇ ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ။ ပၼ်ႇလိတႃႇၼၼ်ႇၸ သေႇဝၼႃႇ ႁႂ်ႈလႆႈႁဵတ်းၵေႃႉၵူၼ်းလီ မီးသိၼ်ထမ်းဝႃႈ။ ပေႃးႁဝ်းႁဵတ်းၵူၼ်းမဵဝ်းႁိုဝ်ၵေႃႈ ႁဝ်းတေပဵၼ်ၵူၼ်းမဵဝ်းၼၼ်ႉဝႃႈ။ ပေႃးႁဝ်းႁဵတ်းၵေႃႉၵူၼ်းမိူၵ်ႈၵေႃႈ ႁဝ်းတေမိူၵ်ႈဝႃႈ။ ပေႃးႁဝ်းႁဵတ်းၵေႃႉၵူၼ်းလီၼႆၵေႃႈ ႁဝ်းတေလီဝႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းႁႃးလႆႈမႃးဢွၼ်ၵၼ်ၼင်ႈၸိူင်ႉတိုဝ်းၵမ်တြႃးၼႆႉ ဢမ်ႇၸႂ်ႈဝႃႈ ႁဝ်းလႃႈလီႈႁဵတ်းၵႂႃႇႁင်းၵူၺ်း ၵေႃႉၵေႃႉၶေႃၶေႃႁင်းၵူၺ်း ဢမ်ႇၸႂ်ႈ။ ႁဝ်းၶီႇႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ်ၼႆႉ ၵူၼ်းႁေႃမၼ်းၵေႃႈမီးယဝ်ႉဢႃႈ။ ႁဝ်းလူဝ်ႇၵတ်းၵတ်းယဵၼ်ယဵၼ်ၼႆလႄႈ ယူႇၼႂ်းႁိူဝ်းၵႂႃႇၵႄႈ။ ယႃႇပေၵူဝ်တူၵ်းၵူဝ်ၸူမ်သင်ဢႃႈ ၵႂႃႇတိၵ်းတိၵ်းၵႄႈ။ ပေႃးမိူဝ်ႈလႂ်ႁဝ်းၽိုၼ်ႉႁဝ်းၼိုင် ႁဝ်းၶႂ်ႈၶၢႆႉၼႆ ပွင်ႇႁဝ်းဝႅၼ်တူၵ်းၼမ်ႉဢႃႈ ႁဝ်းတေၸူမ်လူင်းတၢင်းတႂ်ႈဢႃႈ။ ပေႃးႁဝ်းၵူဝ်မၼ်းၵေႃႈ ပဵၼ်ႁိုဝ်ၵေႃႈယဝ်ႉ ယႃႇၵႃႈ ပိူၼ်ႈၵေႃႈၶီႇမိူၼ်ၵဝ် ၵဝ်ၵေႃႈၶီႇမိူၼ်ပိူၼ်ႈဢႃႈ။ ပေႃးပိူၼ်ႈၸူမ်ၵေႃႈ ၵဝ်တေၸူမ်ၵူၺ်း။ ၵူၼ်းႁေႃမၼ်းၵေႃႈ ဢမ်ႇလႃႈလီႈဢဝ်ၵႂႃႇတူၵ်းႁူၺ်ႈတူၵ်းၶုၵ်းၼင်ႇၵဝ်ႇၵႃႈၼႆ။ ပေႃးတူၵ်းၵေႃႈ ပေႃးတူၵ်းႁိုင်ဢဝ်ဢႃႈၼႆ။ လူဝ်ႇဝူၼ်ႉၸိူင်ႉၼႆ ဢဝ်ဢၼ်ၼႆႉၶဝ်ႈဢူၵ်းၶဝ်ႈၸႂ်ၵေႃႈ မၼ်းတေပဵၼ်ႁႅင်းၸႂ်ႁဝ်းတင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းထူၼ်ႈႁႃႈ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းတီႈယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈႁႃႈ။ လႄႈဝႃႈ မၼ်းၸမ်မႃးလွႆးလွႆး ၼိပ်ႉပၢၼ်ႇမၼ်းဝႃႈၼႆ ၶဝ်ႈမႃးၶိုင်ဢဝ်ၼႃႇၼႆ။ ၵေႃႉလႂ်ၵေႃႉၼၼ်ႉၵေႃႈ ၶတ်းၸႂ်ႁင်းၽႂ်ႁင်းမၼ်း။ ၵေႃႉဢၼ်တေတူဝ်ႈၵေႃႈ တူဝ်ႈၵႂႃႇတိၵ်းတိၵ်း။ မိူၼ်ၶၢဝ်းယၢမ်း 2-3 ဝၼ်းၼႆႉ ၶႂ်ႈလိူဝ်ၸႂ်ဢႃႈ၊ 3 ဝၼ်း 4 ဝၼ်းၼႆႉၵေႃႈ ပေႃးႁိူၼ်းယူႇၸမ်ၼႆႉ ၶႂ်ႈလႅၼ်ႈပွၵ်ႈဢႃႈဝႃႈ။ ပေႃးမၼ်းယူႇၸမ်ၼႆႉ ပေႃးၶႂ်ႈလႅၼ်ႈပွၵ်ႈဢႃႈ။ ၵတ်ႉၵႃႈလႆႈၼမ်ႉထူမ်ႈဢႃႈၼေႃႈ၊ ပေႃးၼမ်ႉထူမ်ႈၼႆႉၵေႃႈ ၶႂ်ႈပွၵ်ႈယူႇယဝ်ႉ။ ၼမ်ႉထူမ်ႈမၼ်းၸၢင်ႈၵႂႃႇတၢင်းလႂ်လူး။ ၵတ်ႉၵႃႈလႆႈၼမ်ႉထူမ်ႈဢိူဝ်ႈ။ ၵူၺ်းၵႃႈ ဝၢႆးသေ 4 ဝၼ်း 5 ဝၼ်းၼႆႉ မၼ်းၵေႃႈႁိုဝ် မၼ်းၼိမ်မႃးသေ ၸဵပ်းမၼ်းမၢၼ်ႇမႃးသေ မၼ်းႁူႉလွင်ႈႁူႉတၢင်းမႃးၼႃႇ။ မိူဝ်ႈ 2-3 ဝၼ်းၼႆႉ မၼ်းၶႂ်ႈလိူဝ်ဢူၵ်းလိူဝ်ၸႂ်ယူႇ။ ပိူၼ်ႈဢဝ်ၸိူၵ်ႈမတ်ႉၵေႃႈ ယင်းၶႂ်ႈတဵၼ်ႈလိၵ်ႉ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 ယူႇၼႃႇ။ ၵမ်းၼႆႉတႄႉၵေႃႈ မၼ်းၶႂ်ႈၼိမ်မႃးဢႃႈ။ မၼ်းၶႂ်ႈၶႅၼ်း မၼ်းၶႂ်ႈသၵ်ႉသႃႇမႃးဢႃႈ၊ မၼ်းသၢင်ႇထုၵ်ႇဢႃႈ။ မိူၼ်ၼင်ႇႁဝ်းယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈႁႃႈၼႆႉၵေႃႈ လႆႈဝႃႈမၼ်းၸမ်မႃးလွႆးလွႆးဢႃႈ။ ပေႃးႁဝ်းၽၢႆးႁိူဝ်းၼႆႉၵေႃႈ မၼ်းၸမ်ထိုင်ၵုၼ်ဢႃႈ။ ဢၼ်ႁဝ်းၶတ်းၸႂ်ၵေႃႈ ၶတ်းၸႂ်ၵႂႃႇတိၵ်းတိၵ်း၊ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်၊ ႁဵတ်းၵႂႃႇတိၵ်းတိၵ်း။ ႁဝ်းတေတူဝ်ႈၵေႃႈ တူဝ်ႈၵႂႃႇတိၵ်းတိၵ်း၊ ၶႂ်ႈၼင်ႈ 2-3 ၸူဝ်ႈမူင်း 4 ၸူဝ်ႈမူင်းၼႆၵေႃႈ ၼင်ႈၵႂႃႇတိၵ်းတိၵ်း၊ ယႃႇပေၵူဝ်၊ မၼ်းဢမ်ႇမီးသင်။ ဢၼ်လီၵူဝ်ၼႃႇၼႆႉ ၽိူဝ်ႉၵဝ်ၽီၵဝ်ၼႆႉ ဢၼ်လီၵူဝ်။ ယႃႇပေၵူဝ်ၽိူဝ်ႉပိူၼ်ႈၽီပိူၼ်ႈ၊ ဢၼ်ၽိူဝ်ႉၵဝ်ၽီၵဝ်ၼႆႉ ဢၼ်လီၵူဝ်ၼႃႇ လူဝ်ႇဢဝ်ဢွၵ်ႇဢႃႈ။ ယွၼ်ႉပိူဝ်ႈၼၼ်ၼႆလႄႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်တီႈဝႃႈမႃး တင်းပိုၵ်းတင်းသဵင်ၼၼ်ႉၼႆၵေႃႈ ၶႂ်ႈႁႂ်ႈႁဝ်းႁူႉပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢိတ်းမဵဝ်းၼႃႇၼႆ။ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇႁႃ တၢင်းထဝ်ႈတၢင်းပဵၼ်တၢင်းတၢႆ ယႃႇပေဝႃႈမၼ်းပဵၼ်ၶွင်ႁဝ်းတႄႉ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ဝွၵ်ႈဝွၵ်ႈဝႅၵ်ႈဝႅၵ်ႈ မိူၼ်ၼင်ႇလိင်း ဢမ်ႇပိုင်ႈဢိင် ဢမ်ႇၵိူဝ်းလီလႆႈတႄႉ ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ယႃႇပေဢဝ်ဢသၢၵ်ႈသၢႆၸႂ်ႁဝ်း ၵႂႃႇၽၢၵ်ႇဝႆႉတီႈမၼ်း။ ယႃႇပေႁၵ်ႉတူဝ်ၵူဝ်တၢႆပူၼ်ႉတီႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼႆႉၵေႃႈ မၼ်းယူႇၸွမ်းႁဝ်းသေႇသေႇၼႃႇ။ ယႃႇပေဝႆႉဝၢင်းၸႂ်မၼ်းလႆႈ။ ဢၼ်တုၵ်ႉၶၼၼ်ႉၵေႃႈ ယႃႇပေႁၢဝ်ႈၵူဝ်ပူၼ်ႉတီႈပူၼ်ႉတၢင်းၼႃႇ။ ၼၼ်ႉၵေႃႈ မၼ်းၵေႃႈ ၵမ်းမၼ်းၵေႃႈ တေၵႂႃႇၵူၺ်းၼင်ႇၵဝ်ႇ။ ႁႂ်ႈႁဝ်းဝႆႉၸႂ်ၸိူင်ႉၼႆလႄႈ မေႃၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈ။ ပေႃးပဵၼ်ၸိူင်ႉၼၼ် ပေႃးႁဝ်းၸုၼ်ႉလႆႈၸိူင်ႉၼၼ်ယဝ်ႉၼႆၵေႃႈ လွင်ႈတၢင်းသဵၼ်ႈတၢင်းၵႂႃႇၼိပ်ႉပၢၼ်ႇ ဢၼ်ဝႃႈၼႆႉ မၼ်းယၢပ်ႇယဵၼ်းယၢင်ႇဢိတ်း၊ မၼ်းပဵၼ်ဢၼ်ငၢႆႈဢၼ်လူမ်ဢႃႈ။ ၵွပ်ႈပိူဝ်ႈသင် တုၵ်ႉၶဢၼ်ဝႃႈၼႆႉ ႁဝ်းၶႂ်ႈပၢႆႈၸိူင်ႉၵေႃႈ မၼ်းပူၼ်ႉလႆႈဢႃႈ၊ မိူၼ်ငဝ်းလႅၼ်ႈၸွမ်းၵူၼ်းႁဝ်းတိၵ်းတိၵ်းဢႃႈ၊ မၼ်းပဵၼ်ၼၼ်ၼႃႇ။ ပေႃးႁဝ်းပၢႆႈဢမ်ႇလႆႈၵေႃႈ ႁဝ်းလူဝ်ႇၽိုၵ်းႁဵၼ်းႁူႉယူႇၸွမ်းမၼ်းလႆႈၼၼ်ႉၵူၺ်း။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။